ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢွၼ်တၢင်းသုတ်းၼၼ်ႉၼႆၵေႃႈ ႁႂ်ႈႁဝ်းၼင်ႈၶႃၵႆႇၵူႈ ၶႃၶႂႃထတ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထတ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႇ ယႃႇပေယွၼ်ႇယၢၼ်းပူၼ်ႉၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိူဝ်ႈတူဝ်ယၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈတႃယၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ဝူၼ်ႉဝႃႈတၢႆ။ ပွင်ႇၼႆႉၵေႃႈ ဝူၼ်ႉဝႃႈၵိူတ်ႇ၊ ပႅပ်ႈၼႆႉၵေႃႈ ဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ၶွင်ႁဝ်း တီႈဝႃႈမီးႁဝ်း ဢၼ်ဝႃႈၼၼ်ႉ ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၼႆၵေႃႈ တိုၼ်းတေလႆႈတၢႆ၊ မီးလွင်ႈတၢင်းထူပ်းၺႃးၵၼ်ၼႆၵေႃႈ ႁူႉဝႃႈတိုၼ်းတေမီးလွင်ႈတၢင်းၽၢတ်ႇယၢၼ်ၵၼ်၊ ဢမ်ႇၽၢတ်ႇလိပ်းၼႆၵေႃႈ ႁူႉဝႃႈတိုၼ်းတေၽၢတ်ႇတၢႆ မၼ်းဝႃႈ။ သင်ဝႃႈမၼ်းပဵၼ်ၶွင်ႁဝ်းတႄႉၼႆ ယႃႇပေမၼ်းထဝ်ႈ ယႃႇပေမၼ်းပဵၼ် ယႃႇပေမၼ်းတၢႆ ယႃႇပေမၼ်းမီးလွင်ႈတၢင်းၽၢတ်ႇယၢၼ်ၵၼ်။ ႁႂ်ႈမၼ်းမိူၼ်ဢူၵ်းမိူၼ်ၸႂ် မိူၼ်ၶေႃးၵူႈၸိူဝ်ႉၵူႈလွင်ႈ ၵွပ်ႈပိူဝ်ႈမၼ်းပဵၼ်လႆႈၼႆလႄႈ မၼ်းဢမ်ႇၸႂ်ႈၶွင်ႁဝ်းတႄႉၼႆ မၼ်းပဵၼ်ဢၼတ်ႉတ။ ၸင်ႇဝႃႈ ဢၼ်မၼ်းႁၼ်ငၢႆႈ ႁၼ်ၽႂ်း ႁၼ်ဝႆးၼၼ်ႉ ၼၼ်ႉတီႈဢၼ်လူမ်းထူၺ်ႈၸႂ်ၼႆႉ ၶဝ်ႈယဝ်ႉၵေႃႈဢွၵ်ႇ ဢွၵ်ႇယဝ်ႉၵေႃႈၶဝ်ႈ ပွင်းယဝ်ႉၵေႃႈဝႅပ်ႈ ဝႅပ်ႈယဝ်ႉၵေႃႈပွင်း။ ၶဝ်ႈယဝ်ႉၼႆ ဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉဢမ်ႇၶဝ်ႈၼႆၵေႃႈဢမ်ႇလႆႈ၊ ပွင်းယဝ်ႉဢမ်ႇဝႅပ်ႈၼႆၵေႃႈဢမ်ႇလႆႈ၊ ဝႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ။ ၶဝ်ႈယဝ်ႉၼႆ ပေႃးမၼ်းဢမ်ႇဢွၵ်ႇၵေႃႈတၢႆ၊ ဢွၵ်ႇယဝ်ႉၼႆ မၼ်းဢမ်ႇၶဝ်ႈၶိုၼ်းၵေႃႈတၢႆ၊ ပွင်းယဝ်ႉ မၼ်းဢမ်ႇဝႅပ်ႈၵေႃႈတၢႆ၊ ဝႅပ်ႈယဝ်ႉ ဢမ်ႇပွင်းၶိုၼ်းၼႆၵေႃႈတၢႆ။ ပေႃးတၢႆယဝ်ႉၵေႃႈၵိူတ်ႇ၊ ပေႃးၵိူတ်ႇယဝ်ႉၵေႃႈတၢႆ၊ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ပေႃးဝႃႈယင်းတိုၵ်ႉတေမီးလွင်ႈတၢင်းၵိူတ်ႇ ၵိူတ်ႇတၢႆတၢႆယူႇၼႆၸိုင် တိုၵ်ႉတေတုၵ်ႉၶယူႇတိၵ်းတိၵ်း။ ပေႃးမိူဝ်ႈလႂ်ဢမ်ႇၵိူတ်ႇယဝ်ႉဢႃႉ ၸင်ႇတေပူၼ်ႉတုၵ်ႉၶလႆႈ။ ပေႃးဢမ်ႇၵိူတ်ႇၵေႃႈဢမ်ႇတၢႆဢႃႉ။ ၵွပ်ႈပိူဝ်ႈႁဵတ်ႇႁၢင်ႈဢၵျွင်းမၼ်းၵိူတ်ႇၼၼ်ႉၼႃႇ ဢၵျူဝ်းၼႆႉမၼ်းၸင်ႇတေထဝ်ႈ။ ၵွပ်ႈပိူဝ်ႈႁဵတ်ႇႁၢင်ႈဢၵျွင်းမၼ်းထဝ်ႈၼၼ်ႉၼႃႇ ဢၵျူဝ်းၼၼ်ႉၸင်ႇတေပဵၼ်။ ၵွပ်ႈပိူဝ်ႈႁဵတ်ႇႁၢင်ႈဢၵျွင်းမၼ်းပဵၼ်ၼၼ်ႉၼႃႇ ၽွၼ်းဢၵျူဝ်းၼၼ်ႉမၼ်းၸင်ႇတေတၢႆ။ ပေႃးဝႃႈမၼ်းဢမ်ႇမီးၵိူတ်ႇ မၼ်းၵေႃႈဢမ်ႇမီးထဝ်ႈ၊ ပေႃးဢမ်ႇမီးထဝ်ႈၼႆၵေႃႈဢမ်ႇမီးပဵၼ်၊ ပေႃးဢမ်ႇမီးပဵၼ်ၼႆၵေႃႈဢမ်ႇမီးတၢႆၼႆ။ ၸင်ႇဝႃႈ တြႃးတီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼႆႉ မၼ်းမီးဢေႃႈ။ မၼ်းပဵၼ်သင်ၼႆ မၼ်းပဵၼ်ဢၼတ်ႉတ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ဢၼတ်ႉတ ႁဝ်းဢမ်ႇယိုတ်းယဝ်ႉၵပ်းမၼ်း တီႈဢၼ်ႁဝ်းႁၼ်ယူႇ ႁူႉယူႇ မီးယူႇ ၽွင်းယၢမ်းမိူဝ်ႈလဵဝ် ဢၼ်ရုပ်ႈၼၢမ်ႇၶၼ်ႇထႃႇ တီႈမၼ်းပဵၼ်ယူႇပေႃႇၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႆ ပေႃးႁဝ်းႁူႉပွင်ႇၸႅင်ႈလႅင်းၸႂ်ၸိူင်ႉၼႆၵေႃႈ သင်ႇၶႃႇရၼႆႉ မၼ်းတေပွတ်းၵႂႃႇ၊ မၼ်းတေဢမ်ႇသိုပ်ႇယၢဝ်းလႆႈ။ ၵွပ်ႈပိူဝ်ႈႁဝ်းၽႃႇဝၢင်းသပ်းပႅတ်ႈလႆႈ လွင်ႈၸႂ်ၸပ်းတိတ်းပႅၼ်ႇ လွင်ႈတၼ်ႇႁႃႇၵိလေႇသႃႇ။ ယွၼ်ႉပိူဝ်ႈဝႃႈ မီးတၼ်ႇႁႃႇၵိလေႇသႃႇၼႆလႄႈ ၸင်ႇတေမီးဢုပႃႇတၢၼ်ႇ ၸႂ်ၸပ်းၸွႆးၼႆႉ။ ယွၼ်ႉလုၵ်ႉတီႈဢၼ်ဝေႇတၼႃႇ ၸိူၵ်ႈသူင်ဢၼ်မူၼ်ႈ ဢၼ်ပျေႃႇဢၼ်သိူဝ်း ၵူဝ်ဢၼ်တုၵ်ႉၶ ၶိုင်ပွင်ၵၢၼ် ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်တေလွင်ႈလႆႈတၢင်းပျေႃႇ တၢင်းမူၼ်ႈတၢင်းသိူဝ်းမႃးၼႆႉ မၼ်းတိတ်းၸပ်းၵပ်းလွင်ႈဢၼ်ပျေႃႇဢၼ်မူၼ်ႈဢၼ်သိူဝ်းယဝ်ႉၼႆၵေႃႈ မၼ်းၸင်ႇတေၵိူတ်ႇတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈ ၶႂ်ႈပဵၼ် ဢိမ်ႇတိူၵ်ႈ ဢမ်ႇသုတ်းဢမ်ႇသဵင်ႈ၊ ထွမ်ႇယဝ်ႉၶႂ်ႈထွမ်ႇထႅင်ႈ၊ ႁၼ်ယဝ်ႉၶႂ်ႈႁၼ်ထႅင်ႈ၊ ၼူမ်ယဝ်ႉၶႂ်ႈၼူမ်ထႅင်ႈ၊ ၵိၼ်ယဝ်ႉၶႂ်ႈၵိၼ်ထႅင်ႈ၊ ထီးယဝ်ႉတိူဝ်ႉယဝ်ႉၼႆၵေႃႈ ၶႂ်ႈထီးၶႂ်ႈတိူဝ်ႉထႅင်ႈ၊ ၸိူၵ်ႈယဝ်ႉၼႆၵေႃႈ မေႃဢိမ်ႇမေႃဝိူဝ်ႇမေႃၸၢၼ်ႈ၊ ႁူၼၼ်ႉသမ်ႉၸၢင်ႈထွမ်ႇဢၼ်ၽိတ်း၊ မၢၵ်ႇတႃၼၼ်ႉသမ်ႉၸၢင်ႈတူၺ်းဢၼ်ၽိတ်း၊ ၽူႈလင်ၼၼ်ႉၼႆသမ်ႉၸၢင်ႈၼူမ်ဢၼ်ၽိတ်း၊ လိၼ်ႉၼၼ်ႉ ၶဵဝ်ႈၼၼ်ႉသမ်ႉၸၢင်ႈၸိူၵ်ႈၵိၼ်ဢၼ်ၽိတ်း၊ တူဝ်ၼၼ်ႉသမ်ႉၸၢင်ႈတုမ်ႉတိူဝ်ႉၼုင်ႈဢၼ်ၽိတ်း။ တွင်းဝႃႈ ဢၼ်ႁဝ်းၸိူၵ်ႈ ဢၼ်ႁဝ်းၸိူၵ်ႈထွမ်ႇ ဢၼ်ႁဝ်းၸိူၵ်ႈႁၼ် ဢၼ်ႁဝ်းၸိူၵ်ႈၼူမ် ဢၼ်ႁဝ်းၸိူၵ်ႈၵိၼ် ဢၼ်ႁဝ်းၸိူၵ်ႈၼုင်ႈၸိူၵ်ႈထီးၼၼ်ႉ ဢၼ်ႁဝ်းၸိူၵ်ႈဢူၵ်းၸိူၵ်ႈၸႂ်ၼႆႉ မၼ်းပဵၼ်ဢၼ်ၽိတ်း။ ၵွပ်ႈပိူဝ်ႈမၼ်းပဵၼ်ဢၼ်ၽိတ်းယဝ်ႉၼႆလႄႈ မၼ်းၸင်ႇတေပဵၼ်တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈ ၶႂ်ႈပဵၼ် မေႃဢိမ်ႇမေႃတိူၵ်ႈ ဢမ်ႇဢိမ်ႇတိူၵ်ႈ။ လိူဝ်သေၼၼ်ႉၵႃႈၼႆႉ သမ်ႉမီးၸႂ်ဢုပႃႇတၢၼ်ႇ ၸပ်းၸွႆးဝႆႉ မိူဝ်ႈဢမ်ႇပႆႇလႆႈမႃး လႆႈမႃးသမ်ႉမေႃဢိမ်ႇ ပေႃးဢမ်ႇလႆႈၼႆ သမ်ႉၸပ်းၸွႆးဝႆႉ ပဵၼ်ၸိူင်ႉၼႆတိၵ်းတိၵ်း။ ယွၼ်ႉပိူဝ်ႈၼႆ ႁဵတ်းႁၢင်ႈသၢင်ႈပွင်ၼႆလႄႈ ႁဝ်းၵေႃႈသမ်ႉတေလႆႈမႃးၽိုၵ်းၵျၢင်ႉတိုဝ်းၵမ်ၵႂႃႇ တင်ႈတႄႇႁူဝ်ပိုင်းငဝ်ႈမၼ်း ဢၼ်တီႈမၼ်းၸမ်တူဝ်ႁဝ်း တီႈမၼ်းၵႂႃႇၵႂႃႇမႃးမႃးပႆပႆယူႇၸိူင်ႉၼႆၼႆႉ တူဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈၼႃႇၼႆ တီႈဝႃႈပဵၼ်ႁဝ်းမီးႁဝ်း တွင်ႉလူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းၼႆႉ ယင်းဢုပ်ႉပိူင်ႇလႆႈ။ ဢမ်ႇၶႂ်ႈၶဝ်ႈၼႆၵေႃႈၶဝ်ႈ၊ ဢမ်ႇၶႂ်ႈဢွၵ်ႇၼႆၵေႃႈဢွၵ်ႇ၊ ဢမ်ႇၶႂ်ႈပွင်းၼႆၵေႃႈပွင်း၊ ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈ။ သင်ဝႃႈမၼ်းပဵၼ်ၶွင်ႁဝ်းတႄႉၼႆ ယႃႇပေႁႂ်ႈမၼ်းၶဝ်ႈ၊ ဢွၵ်ႇၵေႃႈ ယႃႇပေႁႂ်ႈမၼ်းဢွၵ်ႇ။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉ ပေႃးဢုပ်ႉပိူင်ႇၽွင်းငမ်းလႆႈတႄႉ။ ပေႃးဝႃႈမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉၼႃႇ မၼ်းၸင်ႇဝႃႈမၼ်းဢမ်ႇၸႂ်ႈတူဝ်ႁဝ်း၊ မၼ်းပဵၼ်ဢၼတ်ႉတ။ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ၊ ရူႇပၶၼ်ႇထႃႇ ဢၼတ်ႉတ။ တူဝ်ၼႆႉ ဢမ်ႇၸႂ်ႈၶွင်ၵဝ်၊ မၼ်းပဵၼ်ဢၼတ်ႉတ။ ၵေႃႈၼႆ သွင်မႃးၼႆႉ ယူႇၸႂ်ၽွင်ႉ ၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း မီးတီႈယၢပ်ႇ ၶိုၼ်ႈၶၼ်ႈၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းၵေႃႈယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မၼ်းမိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်း၊ တီႈဢၼ်ဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၵူၼ်းတႃဝွတ်ႇ။ တီႈဢၼ်မၼ်းပေႃးဢမ်ႇယူႇၵႃႈဝႃႈၵႃႈပဵၼ်ၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ႁဝ်းတေၵႂႃႇႁႄႉႁပ်ႉတၢပ်ႈဝႃႈ ၸႂ်ၼႆႉ ယႃႇပေပေႉဝူၼ်ႉၵႂႃႇၵႃႈဝႃႈၵႃႈပဵၼ်လူးၼႆ ႁဵတ်းလႆႈ။ မၼ်းႁဵတ်းလႆႈသေတႃႉၼႆၵေႃႈ ႁူႉဢၼ်တၼ်းၸွမ်း တီႈၸႂ်မၼ်းပဵၼ်ယူႇ။ မၼ်းဝူၼ်ႉတၢင်းလင်ၼႆၵေႃႈ ႁူႉဝႃႈမၼ်းဝူၼ်ႉတၢင်းလင်၊ မၼ်းဝူၼ်ႉတၢင်းၼႃႈၼႆၵေႃႈ ႁူႉဝႃႈဝူၼ်ႉတၢင်းၼႃႈ၊ ဢၼ်မၼ်းဝူၼ်ႉသင်လႃးလႃးၼၼ်ႉၼႆၵေႃႈ ႁူႉဝႃႈမၼ်းဝူၼ်ႉသင်လႃးလႃး။ တီႈဢၼ်မၼ်းပေႃးဢမ်ႇယူႇၵႃႈဝႃႈၵႃႈပဵၼ်ၼႆၼႆၵေႃႈ ႁူႉဝႃႈမၼ်းပေႃးဢမ်ႇယူႇၵႃႈဝႃႈၵႃႈပဵၼ်။ ထိုင်တီႈသုတ်းမႃးၼႆ မၼ်းၶႂ်ႈဝႃႈၸိူင်ႉႁိုဝ်လႃႇ၊ မၼ်းၶႂ်ႈဝႃႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်၊ မၼ်းပဵၼ်ဢၼတ်ႉတ။ ဝိၺၢၼၼၶၼ်ႇထႃႇ ဢၼတ်ႉတႃႇ။ ၵႃႈၼႆႉ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း မီးယူႇၶူဝ်ၶူဝ်။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူဝ်ႇလူဝ်ႇ ၸႃႉလူဝ်ႇလူဝ်ႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ မၼ်းၸိူဝ်းၵၼ်မူၼ်ႈ ဢၼ်ပျေႃႇဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်းပေႃႇမႃးၼႆႉ ၵိုင်ႇၵၢင်ႇၵူဝ်။ သုၶပေႃႇမႃးၼႆႉၵေႃႈ ယႃႇပေၼႅတ်ႈၸူမ်းတိူဝ်ႉ၊ ဢုပဵၵ်ႉၶႃႇပေႃႇမႃးၼႆႉၵေႃႈ ယႃႇပေၶၢၼ်ႉ။ ၸွင်ႇဝႃႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းလႆလွင်ႈသွမ်းၼႃႇ ပဵၼ်ၸိူင်ႉၼၼ်ၵႂႃႇတိၵ်းတိၵ်း။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ သမ်ႉသၢၼ်ၶတ်းလူၵ်ႈလေႃးၵ။ တုၵ်ႉၶမၼ်းၶႂ်ႈပေႃႇပဵၼ်မႃး ၵႃႈႁိုဝ်ၵေႃႈယဝ်ႉ ယႃႇပေၵူဝ်။ လၢႆးသၢၼ်ၶတ်းလေႃးၵၼၼ်ႉ ဢမ်ႇၸွမ်းၸႂ် ဢမ်ႇၸွမ်းတူဝ်ၸွမ်းၸႂ်၊ ႁဝ်းမႃးၶတ်းတူဝ်ၶတ်းၸႂ်။ ၸွင်ႇဝႃႈ သၢၼ်ၶတ်းလူၵ်ႈလေႃးၵၼႆႉ မၼ်းတေႁဵတ်းႁႂ်ႈႁဝ်းသၢမ်းသႃႇလႆႈ။ ပေႃးၸွမ်းလေႃးၵၼႆႉ မၼ်းတေႁဵတ်းႁႂ်ႈႁဝ်းၼႃႇ၊ ႁဵတ်းႁႂ်ႈႁဝ်းလႆႈမီးၼမ်ႉႁူၼမ်ႉတႃ၊ ႁဵတ်းႁႂ်ႈႁဝ်းလႆႈႁွၼ်ႉ လႆႈလိူတ်ႇ လႆႈမႆႈ။ ပေႃးၸွမ်းၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈၼႆႉၼႆႉ သၢၼ်ၶတ်းလူၵ်ႈလေႃးၵၼႆႉ မၼ်းတေၵတ်းယဵၼ်။ မၼ်းမိူၼ်ၼင်ႇ ႁဝ်းယၢပ်ႇၼႆႉ မိူဝ်ႈမၼ်းႁဵတ်းၵၢၼ်ၵူၺ်း၊ မိူၼ်ႁဝ်းၽၢႆးႁိူဝ်းၶိုၼ်ႈၼမ်ႉ။ မၼ်းယၢပ်ႇမိူဝ်ႈႁဝ်းၽၢႆးၵူၺ်းၼင်ႇၵဝ်ႇ၊ ပေႃးမၼ်းထိုင်ယဝ်ႉၵေႃႈ သၢမ်းသႃႇ။ ပေႃးၸွမ်းလေႃးၵၼႆႉ မၼ်းမိူၼ်ၼင်ႇၽၢႆးႁိူဝ်းလႆ ဝႃႈငၢႆႈတႄႉငၢႆႈ ဝႆးတႄႉဝႆးယူႇၼင်ႇၵဝ်ႇ။ ၵူၺ်းၵႃႈ ဝၢႆးမႃးသမ်ႉတေတုၵ်ႉၶ၊ ၵွပ်ႈပိူဝ်ႈမၼ်းပွၵ်ႈၶိုၼ်းတၢင်းလင်တိၵ်းတိၵ်းၼႃႇ၊ မိူၼ်ၼင်ႇၼမ်ႉလႆလူင်းတိၵ်းတိၵ်းလူင်း ပေႃးၽၢႆးၼႆႉ ႁူႉဝႃႈမၼ်းတိုၼ်းဝႆးၼႃႇ။ ၵူၺ်းၵႃႈ ၼႂ်းလေႃးၵုတ်ႉတရႃႇၼႆႉၼႆႉ သမ်ႉသၢၼ်ၶတ်းလူၵ်ႈလေႃးၵၽၢႆးၶိုၼ်ႈ၊ မိူဝ်ႈၽၢႆးမိူဝ်ႈႁဵတ်းၵၢၼ်ၼႆႉ မၼ်းယၢပ်ႇ။ ၵူၺ်းၵႃႈ ပေႃးမၼ်းၵႂႃႇႁွတ်ႈထိုင်ယဝ်ႉၼႆၵေႃႈ မၼ်းတေသၢမ်းသႃႇ။ ပေႃးဝႃႈမၼ်းယိူၼ်ႉလႆႈတုၵ်ႉၶ ယိူၼ်ႉယၢပ်ႇလႆႈ ၶၢမ်ႇယၢပ်ႇလႆႈၵေႃႈ ဝၢႆးမႃးမၼ်းတေသၢမ်းသႃႇ။ ပေႃးဢမ်ႇၶၢမ်ႇယၢပ်ႇလႆႈၼႆၵေႃႈ ဝၢႆးမႃးတေတုၵ်ႉၶၼၼ်ႉ မၼ်းပိူင်ႈၵၼ်ၸိူင်ႉၼၼ်။ လေႃးၵလႄႈ လေႃးၵုတ်ႉတရႃႇၼၼ်ႉ ၵွပ်ႈပိူဝ်ႈလေႃးၵၼႆႉ မၼ်းၸွမ်းမူၵ်းၸွမ်းၸႂ်ႁဝ်း ဢဝ်ႁဝ်းဝႃႈ ၵူႈၸိူဝ်ႉၵူႈသမ်ႇၸႅၼ်ႇၵူၼ်း။ ၼင်ႇႁိုဝ်လႄႈ ႁဝ်းၶႂ်ႈလႆႈ ၶႂ်ႈပဵၼ် ၶႂ်ႈမီး ၶႂ်ႈပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ၶႂ်ႈလႆႈၸိူင်ႉႁိုဝ်ၼႆၵေႃႈ မၼ်းၸွမ်းၸႂ်ႁဝ်း ပၼ်ႁႅင်းႁဝ်း။ ၵူၺ်းၵႃႈ ဝၢႆးၼႃႈၽႃႈလိုၼ်းမႃးၼႆႉ သမ်ႉတုၵ်ႉၶယွၼ်ႉမၼ်းတိၵ်းတိၵ်း။ ၵွပ်ႈပိူဝ်ႈထိုင်တီႈသုတ်းမႃးၼႆႉ မၼ်းၸၢင်ႈ မၼ်းတၼ်းဢဝ်သင်လႆႈဢဝ်ၼႃႇ။ ၵွပ်ႈပိူဝ်ႈႁဝ်းဢမ်ႇပႆႇယၢပ်ႇ ႁဝ်းဢမ်ႇၶၢမ်ႇယၢပ်ႇ မိူဝ်ႈႁူဝ်ငဝ်ႈပိုင်းမၼ်းလႄႈ ဝၢႆးမႃးၼႆႉၵေႃႈ တူၵ်းလႃႈတူၵ်းလိုၼ်းပႅတ်ႈယဝ်ႉၼႆႉ တၼ်းႁူႉတူဝ်ၵေႃႈ ပေႃးတူၵ်းလိုၼ်းပႅတ်ႈယဝ်ႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်လႄႈ ၵႄႈလိတ်ႈလႆႈယဝ်ႉၼႆႉ။ ၵူၺ်းၵႃႈ ပေႃးဝႃႈမႃးၽိုၵ်းယၢပ်ႇ ၽိုၵ်းတုၵ်ႉၶဝႆႉ တင်ႈတႄႇႁူဝ်ပိုင်းငဝ်ႈမၼ်းတႄႉ တွင်းဝႃႈ ၵမ်းၵူၼ်းမိူဝ်ႈၵူႈပွၵ်ႈ ၵမ်းၵူၼ်းၵွၼ်ႇ မိူဝ်ႈၵွၼ်ႇဝႃႈဝႆႉ ၶၢမ်ႇဢဝ်လႄႈ ၶၢမ်ႇတၢင်းယၢပ်ႇဢဝ်ၼိတ်ႉၼိုင်ႈ ယႃႇပေယူႇလၢႆ ၵိၼ်လၢႆ ယႃႇပေယူႇပဝ်ႇၵိၼ်ပဝ်ႇ လူဝ်ႇၵႆႉ မိူဝ်ႈႁဝ်းယင်းတိုၵ်ႉၼုမ်ႇတိုၵ်ႉၵမ် လူဝ်ႇၶတ်းၸႂ်ႁႃငိုၼ်းႁႃၶမ်း ၶတ်းၸႂ်တၢင်းၵႃႉတၢင်းၶၢႆ ၶတ်းၸႂ်ၵျူဝ်းၸႃးလႄႈၼႆႉ မိူဝ်ႈႁဝ်းယင်းတိုၵ်ႉၵႂႃႇလႆႈပႆလႆႈ မိူဝ်ႈႁဝ်းယင်းတိုၵ်ႉမီးဝၢင်ႇမီးႁႅင်း မိူဝ်ႈႁဝ်းယင်းတိုၵ်ႉၼုမ်ႇတိုၵ်ႉၵမ်ၼႆႉ ယႃႇပေၶၢၼ်ႉလႄႈ လူဝ်ႇၵႆႉ လူဝ်ႇၶတ်းၸႂ်ႁဵတ်းၵၢၼ်ၼေႃႈ ၶတ်းၸႂ်ႁႃငိုၼ်းႁႃၶမ်း မိူဝ်ႈႁဝ်းယင်းတိုၵ်ႉႁႃလႆႈၼႆႉ လူဝ်ႇၶတ်းၸႂ်ႁႃတိၵ်းတိၵ်း။ ပေႃးထဝ်ႈမႃးၼႆႉ ၵွႆႈႁႃမၼ်းတၼ်းပိူၼ်ႈယဝ်ႉ။ ႁဵၼ်းလီႁဵၼ်းလၢႆးၼၼ်ႉၵေႃႈ မိူၼ်ၼၼ်ၼႃႇ။ ပေႃးထဝ်ႈမႃးၵေႃႈ ႁဵၼ်းၵေႃႈဢမ်ႇတၼ်းယဝ်ႉ။ ပေႃးႁဵၼ်းၵေႃႈ လူဝ်ႇႁဵၼ်းမိူဝ်ႈတိုၵ်ႉၼုမ်ႇ။ ႁဵတ်းၵၢၼ်ၵႃႉၵၢၼ်ၶၢႆၼႆႉၵေႃႈ လူဝ်ႇႁဵတ်းမိူဝ်ႈဢၼ်ႁဝ်းယင်းတိုၵ်ႉၼုမ်ႇ။ ႁဵတ်းၵၢၼ်သင်သေၵေႃႈယဝ်ႉ ယႃႇၵၢၼ်တြႃးၼၼ်ႉၼႆႉၵေႃႈ ပေႃးႁဝ်းၼုမ်ႇမႃးၼႆႉၵေႃႈ မၼ်းၵေႃႈတေဝႆးၼၼ်ႉၼႃႇ။ ၽြႃးပဵၼ်ၸဝ်ႈၵေႃႈ ၸႅၵ်ႇၽႄဝႆႉ ပဵၼ်ၵူၼ်းသၢမ်ထၢၼ်ႈၼႃႇ။ ပထမယွႆႇ တုတိယယွႆႇ တတိယယွႆႇ။ ၼႂ်းပထမယွႆႇၼၼ်ႉ တင်ႈတႄႇႁဝ်းဢူႈၵႂၢမ်း တေႃႇထိုင်ဢသၢၵ်ႈ 25 ၼႆႉ တေလႆႈႁဵတ်းပရ တေလႆႈႁဵတ်းဢတ်ႉတႁိတ ႁဵတ်းဢဝ်ပိင်ႇၺႃႇ တၢင်းႁူႉတၢင်းမေႃ ပၢႆးလေႃးၵလႄႈသင် လေႃးၵုတ်ႉတရႃႇလႄႈသင်။ ဢၼ်ၼၼ်ႉ မၼ်းပဵၼ်ၶၢဝ်းယၢမ်း ဢၼ်လူဝ်ႇႁၢမ်ႈလူဝ်ႇႁဵၼ်း လူဝ်ႇသိုၵ်းသႃ လမ်ႈလဵၼ်း သွၼ်ဢဝ်ပၢႆးႁူႉပၢႆးမေႃ ပၢႆးမေႃမိုဝ်း ၵူႈၸိူဝ်ႉၵူႈသမ်ႇ သႅမ်ပိူင်။ ၵမ်းၼႆႉ တုတိယဢယွႆႇမႃးၼႆႉၼႆႉ ၼႂ်းၵၢင်တုတိယဢယွႆႇၼၼ်ႉၼႆႉ ဢသၢၵ်ႈ 25 တေႃႇထိုင် 50 ၼႆႉၼႆႉ ၵေႃႈတေလႆႈႁဵတ်းပရႁိတ။ ပိင်ႇၺႃႇတၢင်းႁူႉတၢင်းမေႃ တီႈဢၼ်ႁဝ်းလႆႈႁၢမ်ႈလႆႈႁဵၼ်းမႃးၼၼ်ႉၼႆႉၵေႃႈ ႁဝ်းတေလႆႈဢဝ်မႃးၸႂ်ႉတိုဝ်းၶႃႈ၊ တေလႆႈမႃးႁဵတ်းၵၢၼ်မၼ်း။ ထုၵ်ႇလီတႄႇၼႃႈႁေႃတေႃႇႁိူၼ်းၵေႃႈ တေလႆႈတႄႇဢႃႈ။ ပေႃးပဵၼ်မုၼ်ၸဝ်ႈၵေႃႈ ၶေႃႈသင်ႇၵႂၢမ်းသွၼ် တီႈၸဝ်ႈၵဝ်ႇလႆႈႁၢမ်ႈႁဵၼ်းမႃးၼႆႉ တေလႆႈသွၼ်ဢဝ်လုၵ်ႈႁဵၼ်းၵႂႃႇ၊ တေလႆႈသင်ႇသွၼ်ႁႂ်ႈဢၼ်ၵူၼ်းပႆႇႁူႉပႆႇမေႃ လႆႈသွၼ်ၵႂႃႇ။ ၼၼ်ႉၵေႃႈ လေႃးၵီႇလႄႈ လေႃးၵုတ်ႉတရႃႇၼႆႉ သင်ၸိူဝ်းၼႆႉ။ ၵမ်းၼႆႉ ထိုင်ဢသၢၵ်ႈ 50 လိူဝ်လိူဝ် ပေႃးထိုင် 75 မႃးတႄႉၼႆႉၵေႃႈ တေလႆႈႁဵတ်းဢတ်ႉတႁိတ။ တူဝ်ၸဝ်ႈၵဝ်ႇၼႆႉ ယင်းပႆႇယၢမ်ႈႁဵတ်းလွင်ႈတၢင်းလီတႄႉတႄႉ၊ ယၢမ်ႈလူႇယၢမ်ႈတၢၼ်းယူႇ၊ ၵူၺ်းၵႃႈ ဢမ်ႇယၢမ်ႈမီးသိၼ်ၼႆၵေႃႈ လူဝ်ႇၶတ်းၸႂ်ႁဵတ်းႁႂ်ႈမီးသိၼ်။ ပေႃးဢသၢၵ်ႈ 50 ၼႆႉ ၽြႃးပဵၼ်ၸဝ်ႈတႄႉဝႃႈ လူဝ်ႇႁဵတ်းသုၼ်ႇတူဝ်ဝႃႈ။ ပုၼ်ႈတႃႇၵူၼ်းတင်းၼမ်ၼႆႉ ပေႃးလႆႈယဝ်ႉၼႆဝႃႈ။ ပေႃးလူဝ်ႇဝႆႉပဵၼ်ၵၢၼ်ဢယေးယႂ်ႇ လူဝ်ႇဝႆႉပဵၼ်ၵၢၼ်ဢၼ်လမ်ႇလွင်ႈၵႃႈႁိုဝ်ယဝ်ႉဝႃႈ။ ပေႃးဢသၢၵ်ႈ 50 လိူဝ်လိူဝ်ၶိုၼ်ႈယဝ်ႉၼႆ မၼ်းလူဝ်ႇႁဵတ်းပုၼ်ႈတႃႇတူဝ်ၸဝ်ႈၵဝ်ႇဢႃႈၼႃႇ၊ ၶွင်ဝႃႈမၼ်းၸႂ်ႉမႃးႁိုင်ယဝ်ႉလူး။ ၵွပ်ႈပိူဝ်ႈၼႂ်းၽဝၸၢတ်ႈၼႆႉ ႁဝ်းၸႂ်ႉဢလၢင်းၵဝ်ႇ ႁဝ်းၸႂ်ႉၼမ်ႉမျၢတ်ႈၵဝ်ႇ မိူဝ်ႈၸၢတ်ႈလင်ပူၼ်ႉမႃးၼၼ်ႉၼႃႇ။ ႁဝ်းသမ်ႉတေဢမ်ႇၶိုၼ်းဝၢၼ်ႇၸိူဝ်ႉဝၢၼ်ႇၽၼ်းထႅင်ႈလႄႈ တေဢမ်ႇႁႃလၢင်းထႅင်ႈ တေဢမ်ႇႁႃၼမ်ႉမျၢတ်ႈထႅင်ႈၼႆ ၸၢတ်ႈၼႃႈမႃးၼႆႉ ႁဝ်းတေတူၵ်းသုမ်း ႁဝ်းတေတုၵ်ႉၶလိူဝ်ၼႆႉထႅင်ႈ။ ၵွပ်ႈပိူဝ်ႈၼၼ်ၼႆလႄႈ မိူဝ်ႈဢသၢၵ်ႈ 50 တေႃႇထိုင် 75 ၼႆႉၼႆႉ မၼ်းပဵၼ်ပုၼ်ႈတႃႇဢတ်ႉတႁိတ။ တူဝ်ၸဝ်ႈၵဝ်ႇၼႆႉ ယင်းပႆႇယၢမ်ႈမေႃလူႇမေႃတၢၼ်းၼႆၵေႃႈ လူဝ်ႇၶတ်းၸႂ်မေႃလူႇမေႃတၢၼ်း။ ႁဝ်းဢမ်ႇမီးငိုၼ်းမီးၶမ်းလႆႈၼႆၵေႃႈ ႁဝ်းႁူမ်ၸူမ်းၸွမ်းပိူၼ်ႈ ဢၼုမေႃးတၼႃႇၸွမ်းပိူၼ်ႈ မီးပီႇတိ မီးၸေႇတၼႃႇလီၸွမ်းပိူၼ်ႈၼႆၵေႃႈ ပဵၼ်ၵုသူဝ်ႇၼင်ႇၵဝ်ႇ။ ႁၼ်ပိူၼ်ႈလႆႈလူႇလႆႈတၢၼ်းၼမ်ၼႆ ႁဝ်းဢမ်ႇပဵၼ်လႆႈ၊ ႁၼ်ပိူၼ်ႈလူႇပိူၼ်ႈတၢၼ်းၼမ်ၼႆၵေႃႈ ဢဝ်ဢၼ်ၵၢၼ်ႁဝ်းပဵၼ်လႆႈ။ သင်ဝႃႈႁဝ်းဢမ်ႇမီးလႃးလႃးၼႆၵေႃႈ ႁဝ်းၵေႃႈႁူမ်ၸူမ်းၸွမ်း မီးၸႂ်ပီႇတိ သေႃးမၼသလႄႈ ဢေႃႈ ပိူၼ်ႈလူႇပိူၼ်ႈတၢၼ်းၼႆ ႁူမ်ၸူမ်းၸွမ်းပိူၼ်ႈလႃႈ။ ၵူၺ်းၵႃႈ ႁဝ်းဢမ်ႇၸၢင်ႈႁဵတ်းႁိုဝ် ၵွပ်ႈပိူဝ်ႈဝႃႈ ႁဝ်းဢမ်ႇမီးလုၵ်ႈမီးလၢၼ် တႃႇတေလဵင်ႉလူလုမ်းလႃး၊ ႁဝ်းဢမ်ႇမီးပၢႆးၵႃႉပၢႆးၶၢႆ၊ ႁဝ်းဢမ်ႇမီးမၢၵ်ႈမီးလီပဵၼ်ၵိၼ်ဝၼ်းလႂ် ႁႃဝၼ်းလႂ်ၵုမ်ႇဝၼ်းၼၼ်ႉၵူၺ်း၊ တေႁဵတ်းလႆႈပဵၼ်လႆႈမိူၼ်ပိူၼ်ႈၵေႃႈ ဢမ်ႇပဵၼ်လႆႈ။ ၵူၺ်းၵႃႈ ဢမ်ႇပဵၼ်လႆႈသေတႃႉၼႆၵေႃႈ ႁဝ်းႁူမ်ၸူမ်းလွင်ႈၵၢၼ်လီၵုသူဝ်ႇပိူၼ်ႈၵေႃႈ လႆႈဝႃႈပဵၼ်ၵုသူဝ်ႇၼၼ်ႉၵေႃႈ မၢင်ၵေႃႉ မၼ်းလူႇမၼ်းတၢၼ်းယူႇသေတႃႉၼႆၵေႃႈ မၼ်းႁူမ်ၸူမ်း လူႇဢဝ်ၸိုဝ်ႈဢဝ်သဵင် လူႇဢဝ်ၼႃႈဢဝ်တႃၵူၺ်းၵေႃႈ ယင်းဢမ်ႇပဵၼ်ၵုသူဝ်ႇ မိူၼ်ၼင်ႇၵူၼ်းႁူမ်ၸူမ်းၼၼ်ႉၵေႃႈ ပေႃးၼၼ် ႁူမ်ၸူမ်းၸွမ်း ယင်းပဵၼ်ၵုသူဝ်ႇၼမ်လိူဝ် ဢၼ်ၵူၼ်းလူႇတႄႉတႄႉ။ ၸင်ႇဝႃႈ ၵၢၼ်လူႇၵၢၼ်တၢၼ်းၼႆႉၼႆႉ ပေႃးႁဝ်းဢမ်ႇမီးၸေႇတၼႃႇလီ မီးၸေႇတၼႃႇဢၼ်ၸိုၼ်ႈပွတ်ႇၶၢဝ်သႂ်လႄႈ မၼ်းၵေႃႈ လူႇတၢၼ်ႇတူၼ်ႈၵေႃႈ မၼ်းတေလႆႈတၢၼ်ႇၸိူဝ်ႉဝႃႈ။ သင်ဝႃႈႁဝ်းမီးၸေႇတၼႃႇၸိုၼ်ႈပွတ်ႇၶၢဝ်သႂ်ၼႆၵေႃႈ လူႇတၢၼ်ႇၸိူဝ်ႉ မၼ်းသမ်ႉတေလႆႈတၢၼ်ႇတူၼ်ႈဝႃႈ။ ၵွပ်ႈပိူဝ်ႈၼၼ်ၼႆ ၵၢၼ်လူႇၵၢၼ်တၢၼ်းၼႆႉ မၼ်းမီးတီႈမၢၵ်ႇႁူဝ်ၸႂ် မီးတီႈႁႅင်းႁဝ်းဝႃႈလႆႈပွင်ပဵၼ် ယႃႇပေလူႇလိူဝ်ဝႃႈလိူဝ်ႁႅင်းၼၼ်ႉၼႃႇ။ လူႇလူႇပေႃးပႃႈႁၼ်ၵေႃႈ ယႃႇပေႁဵတ်းၼင်ႇၵဝ်ႇ။ လူဝ်ႇမေႃယူႇမေႃသဝ်း တူဝ်ႁဝ်းၵေႃႈလူဝ်ႇ ဢသိၼ်ႇပေႇ ယႃႇပေၼိၸၢၵ်ႈၸဝ်ႈၵဝ်ႇၼၼ်ႉၼႃႇ။ ၵၢၼ်လူႇၵၢၼ်တၢၼ်းၼႆႉ ၵႃႈမီးၵႃႈၶေႃးၵေႃႈ ဢမ်ႇလႆႈၼင်ႇၵဝ်ႇ။ တုၵ်ႉၶယွၼ်ႉမၼ်းၵေႃႈ ဢမ်ႇလႆႈၼင်ႇၵဝ်ႇ။ ၵေႃႈလူဝ်ႇမေႃၸႅၵ်ႇၽႄဝႆႉ ၽြႃးပဵၼ်ၸဝ်ႈၵေႃႈဝႃႈဝႆႉၼင်ႇၵဝ်ႇ။ ၵၢၼ်တႃႇတေလူႇတေၸုၼ်ႉတေပၼ်ပိူၼ်ႈၼၼ်ႉၼႆၼိုင်ႈ ပေႃးႁႃမႃးလႆႈမႃးယဝ်ႉၼႆၸိုင် ပုၼ်ႈတႃႇ တႃႇတေလဵင်ႉၵႂႃႇ ဝၼ်းလႂ်ဝၼ်းၼိုင်ႈၼၼ်ႉၼႃႇ ပုၼ်ႈၼိုင်ႈ။ သွင်မႃးၼႆ ၸႅၵ်ႇၽႄဝႆႉ တႃႇဢလၢင်းၼႆႉၼႃႇ။ သၢမ်မႃး ပေႃးဝၢႆးၼႃႈမႃး ယုမ်ႇလီၵိၼ်ဝၢၼ်မႃးၼႆၵေႃႈ လူဝ်ႇဢဝ်ၸႂ်ႉ။ တႃႇပုၼ်ႈၼိုင်ႈၼၼ်ႉၼႆႉ လူဝ်ႇလႆႈဢဝ်လူႇဢဝ်တၢၼ်းၼႆႉၼႃႇ ပေႃးမၼ်းလိူဝ်ၵွၼ်ႇဝႃႈ ၽြႃးပဵၼ်ၸဝ်ႈဝႃႈတႄႉ ပေႃးဢမ်ႇပႆႇလိူဝ်ၼႆႉ ပေႃးဝႃႈမၼ်းၸႅၵ်ႇယင်းဢမ်ႇပႆႇလိူဝ်လႆႈၼႆၵေႃႈ ႁဵတ်းႁႂ်ႈၼႂ်းဝၢၼ်ႈၼႂ်းၶူင်ႁဝ်း ႁႂ်ႈမၼ်းဢသိၼ်ႇပေႇၵွၼ်ႇဝႃႈ ထိုင်တီႈဝႃႈမၼ်းလိူဝ်မႃးၼႆႉ ၶႂ်ႈလူႇၵေႃႈလူႇ ၶႂ်ႈတၢၼ်းၵေႃႈတၢၼ်းဝႃႈ။ ၽြႃးပဵၼ်ၸဝ်ႈၵေႃႈ ဢမ်ႇၸႂ်ႈဝႃႈ ပၼ်ႁႅင်းၵႃႈမီးၵႃႈယုၵ်ႉလူႇမူတ်းမူတ်းၼႃႇၼႆ ၽြႃးပဵၼ်ၸဝ်ႈၵေႃႈဢမ်ႇဝႃႈ။ ၵွပ်ႈပိူဝ်ႈ ပေႃးလူႇလူၺ်ႈၸေႇတၼႃႇတႄႉ မၼ်းၸင်ႇတေပဵၼ်ၵုသူဝ်ႇၼၼ်ႉၼႃႇ။ ပေႃးဢမ်ႇလူႇလူၺ်ႈၸေႇတၼႃႇတႄႉၼႆၵေႃႈ မၼ်းတေပဵၼ်ဢၵုသူဝ်ႇပႅတ်ႈၼၼ်ႉၼႃႇ၊ မၼ်းဢမ်ႇလႆႈၼမ်ႉတွၼ်းသင်ၵႃႈႁိုဝ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ၼႆႉ ႁဝ်းမႃးဝူၼ်ႉ ပေႃးဢႃႇယုဢသၢၵ်ႈႁဝ်း 50 လိူဝ်လိူဝ်ယဝ်ႉၼႆၵေႃႈ ႁဝ်းဢမ်ႇပႆႇယၢမ်ႈႁဵတ်းသင်တိူဝ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ်ႁဵတ်းႁႂ်ႈမၼ်းလႆႈ။ တင်ႈတႄႇပိုၼ်ႉထၢၼ်ၶွင်ၽူႈၵူၼ်းလီၶဝ် လွင်ႈမေႃယိုၼ်ႈမေႃပၼ် ၵွပ်ႈပိူဝ်ႈ ၵၢၼ်ဢၼ်ယိုၼ်ႈပၼ်ပၼ်ပိူၼ်ႈၼၼ်ႉၼႆႉ မၼ်းတေမႃးမီးလီပဵၼ်ၵႂႃႇ တၢင်းၼႃႈထႃႈပၢႆလႄႈသင်။ လိူဝ်သေၼၼ်ႉၼႆၵေႃႈ ယၢမ်ႈလူႇယၢမ်ႈတၢၼ်းၵေႃႈလူႇယဝ်ႉ၊ ၵူၺ်းၵႃႈ ႁဝ်းဢမ်ႇပႆႇယၢမ်ႈဢဝ်မီးသိၼ်မီးထမ်းတိူဝ်ႉ၊ ဢမ်ႇပႆႇဢဝ်ၵမ်သိၼ်ၵမ်ထမ်းတိူဝ်ႉ။ သိၼ်ၼႆႉ ႁဝ်းဢမ်ႇယၢမ်ႈႁပ်ႉ ဢမ်ႇယၢမ်ႈၶၢမ်ႇတိူဝ်ႉၼႆၵေႃႈ ႁဝ်းၵေႃႈလူဝ်ႇၶတ်းၸႂ်ႁပ်ႉသိၼ် သိၼ်ႁႃႈလႄႈသင် သိၼ်ပႅတ်ႇ သိၼ်ၵဝ်ႈၼၼ်ႉလႄႈသင်။ ဢၼ်ၼႆႉၵေႃႈ သမ်ႉတွၼ်းလိူဝ်သေဢၼ်လႆႈလူႇထႅင်ႈ။ ၵေႃႈလႆႈမီးသိၼ်ၼႆႉ ၼင်ႇႁိုဝ်လႄႈ ၸႂ်ႁဝ်းပေႃးတေၼိမ် တူဝ်ႁဝ်းပေႃးတေၼိမ် မၼ်းလႆႈႁဵတ်းသမထ။ ပေႃးဝႃႈပူၼ်ႉသမထ ဢၼ်မႅၼ်ႈတွၼ်ႈတွၼ်းၵႄႈလိူဝ်သမထၼႆႉ သမ်ႉပဵၼ်ဝိပသ်သၼႃႇ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ။ ဢၼ်လႂ်ႁဝ်းဢမ်ႇပႆႇယၢမ်ႈႁဵတ်းၼႆႉ လူဝ်ႇၶတ်းၸႂ်ႁဵတ်းဝႆးဝႆးဝႃႈ။ ပေႃးဢႃႇယု 50 လိူဝ်လိူဝ်ယဝ်ႉၼႆၼႆႉ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းဢမ်ႇၸႂ်ႈပဵၼ်ၵၢၼ်ဢယေးယႂ်ႇ။ ၵၢၼ်ပုၼ်ႈတႃႇတူဝ်ၸဝ်ႈၵဝ်ႇၼႆႉ ဢယေးယႂ်ႇလမ်ႇလွင်ႈလိူဝ်ပိူၼ်ႈ။ ၵူဝ်မၼ်းတူၵ်းလႃႈတူၵ်းလိုၼ်းၼႆလႄႈ ၵူဝ်မၼ်းသေၶိင်ႇသေၶၢဝ်းသေယၢမ်း ၵူဝ်မၼ်းသုမ်းလွၵ်ႇလွၵ်ႇလၢႆလၢႆၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းဝႃႈ ၼႂ်းၵၢၼ်ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးမႃးဝူၼ်ႉသွၼ်ႇတူၺ်း ၼႂ်းၵၢင်ပေႃႇရိသတ်းၼႆႉၼႆၵေႃႈ လႆႈဝႃႈ ၵူၼ်းၼႆႉ ဢသၢၵ်ႈ 50 လိူဝ်လိူဝ်ၵူၺ်းၵူၺ်းဢႃႈ။ ဢသၢၵ်ႈၵေႇၼႆႉ ပေႃးၶႂ်ႈမီးၵေႃႈ မီးၵေႃႈမီးၽွင်ႈ ၵူၺ်းၵႃႈ မၼ်းဢမ်ႇမီးၼမ်။ ၵူၺ်းၵႃႈ ဢၼ်ပၢႆးၼမ်မၼ်းတႄႉၵေႃႈ 50 လိူဝ်ၵူၺ်းၵူၺ်းဢႃႈ။ ၸင်ႇဝႃႈ ဢၼ်ၼႆႉ မၼ်းပဵၼ်ၵႃႈၶၼ်ၶွင်ႁဝ်း ယုမ်ႇယမ်ဝႃႈ ႁဝ်းဝႃႈ ၵူႈၵေႃႉ ၶိုၼ်ႈၸိုဝ်ႈဝႃႈပဵၼ်ၵူၼ်းတႆး ၶိုၼ်ႈၸိုဝ်ႈဝႃႈပဵၼ်ၵူၼ်းၼႂ်းပွတ်းဢွၵ်ႇၶူင်းလႄႈသင်ၼႆႉ ပေႃးတူၵ်းပေႃးသင်လႄႈသင်ၼႆႉ ၵၢၼ်လူႇၵၢၼ်တၢၼ်းၼႆႉ ႁူႉဝႃႈမၼ်းတိုၼ်းဢမ်ႇယွမ်းၽႂ်ၼင်ႇၵဝ်ႇ ၼမ်ၵေႃႈၵေႇ။ ဢၼ်ပိူၼ်ႈလူႇလႆႈၵေႃႈ ႁဝ်းလူႇလႆႈ၊ ပိူၼ်ႈလူႇပဵၼ်ၵေႃႈ ႁဝ်းလူႇပဵၼ်ဢႃႈ။ လွင်ႈတႃႇၼတႄႉ ႁူႉဝႃႈမီးႁင်းၽႂ်ႁင်းမၼ်းၵူႈၵေႃႉ။ လွင်ႈၵုသူဝ်ႇတၢင်းလီတႄႉ ၵၢၼ်ႁႅင်းၸဝ်ႈၵဝ်ႇမီးပဵၼ်လႆႈတႄႉၵေႃႈ ဢၼ်ၶႂ်ႈလူႇတႄႉ မၼ်းတိုၼ်းမီးဢႃႈ၊ ၼမ်ၼမ်ၵေႇၵေႇ မၼ်းတိုၼ်းလူႇၵၼ်ၵူႈၵေႃႉဢႃႈ။ ႁဝ်းဝႃႈ ၵၢၼ်တႃႇၼတႄႉၵေႃႈ ယုမ်ႇဝႃႈမၼ်းမီးၵၼ်ၵူႈၵေႃႉ။ ၵူၺ်းၵႃႈ သိၼ်သီႇလတႄႉၵေႃႈ မၼ်းပဵၼ်ဢၼ်ယၢပ်ႇၼင်ႇၵဝ်ႇ။ ၵႃႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ ဝၢၼ်ႈၼွၵ်ႈၼႃးပၢင်ႇၼွၵ်ႈ ၶႅၼ်းႁၢႆႉ ၼႂ်းဝဵင်းၼႆႉ ၶႅၼ်းၼိုင်ႈၼိုင်ႈယူႇ။ ယင်းမီးၶၢဝ်းယၢမ်းၵႂႃႇၼင်ႈတြႃး ဢထုၵ်ႈ တီႈၼႂ်းဝတ်ႉၼႂ်းသိၼ်ၵေႃႈ ယင်းမီးယူႇ။ ၵွပ်ႈပိူဝ်ႈမၼ်းၸမ်ဝၢၼ်ႈၸမ်ဝဵင်းၼၼ်ႉ ဢမ်ႇပေႃးလႆႈလဵင်ႉဝူဝ်းလဵင်ႉၵႂၢႆးၼႃႇ၊ ဢမ်ႇမီးလဵင်ႉဝူဝ်းလဵင်ႉၵႂၢႆး၊ ဢမ်ႇမီးလဵင်ႉႁႆႈလဵင်ႉသူၼ် ႁဵတ်းႁႆႈႁဵတ်းသူၼ်ႁဵတ်းၼႃး။ ၵွပ်ႈပိူဝ်ႈမီးလုၵ်ႈမီးလၢင်းၵေႃႈ ပိူၼ်ႈမႃးသူင်ႇ ပိူၼ်ႈမႃးပၼ်ၵေႃႈ သၵ်ႉသႃႇဢိတ်းၼိုင်ႈ ပေႃးလူဝ်ႇလႆႈမႆႈၸႂ်ယင်ၵေႃႈႁိုဝ်။ ပိူဝ်ႈၵႃႈ ပေႃးယူႇဝၢၼ်ႈၼွၵ်ႈၼႃးပၢင်ႇၼႆႉၼႆ ႁႂ်ႈမၼ်းလႆႈၼႃႇ၊ တႃႇတေဢဝ်သိၼ်ပႅတ်ႇၼႆႉ ပဵၼ်ဢၼ်ယၢပ်ႇယဝ်ႉၼႃႇ မိူဝ်ႈလဵဝ်။ တေမႃးၼွၼ်းဝတ်ႉၼွၼ်းဝႃးၼႆလႄႈ မႃးယွၼ်းသိၼ်ပႅတ်ႇ မႃးဢဝ်သိၼ်ဢုပူဝ်သထၼႆႉၼႆႉ ဢမ်ႇပဵၼ်လႆႈယဝ်ႉလူး မိူဝ်ႈလဵဝ် ၶဝ်ဝႃႈတႄႉ။ ၵွပ်ႈပိူဝ်ႈသင် လဵင်ႉဝူဝ်းလဵင်ႉၵႂၢႆး ႁဵတ်းႁႆႈႁဵတ်းသူၼ်ႁဵတ်းၼႃးၼၼ်ႉၼႃႇ သမ်ႉလူဝ်ႇမႆႈၸႂ်ၼၼ်ႉၼႃႇ ဢမ်ႇမီးၽႂ်ယူႇႁိူၼ်း။ ႁိူၼ်းၼိုင်ႈယူႇၼိုင်ႈၵေႃႉသွင်ၵေႃႉၵူၺ်းၼႃႇ၊ မီးၵူၼ်းထဝ်ႈၵူၺ်းၼႃႇ ယူႇႁိူၼ်း။ ၵူၼ်းထဝ်ႈ ဢၢႆႈလုၵ်ႈဢွၼ်ႇလဵၵ်ႉလဵၵ်ႉၵူၺ်းၼႃႇ။ ၵူၼ်းဢၼ်ၵၢင်ၵၢင် ၵူၼ်းဢၼ်ၼုမ်ႇၼုမ်ႇၼႆႉ ပိူၼ်ႈဢွၼ်ၵၼ်ပၢႆႈၵၼ်ၵႂႃႇ ႁဵတ်းၵၢၼ်ႁဵတ်းငၢၼ်းၼႂ်းမိူင်းပိူၼ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ တေမီးၶိင်ႇမီးၶၢဝ်းမီးယၢမ်းၼႆႉ မႃးဢဝ်ၵမ်သိၼ်ၵမ်ထမ်းဢၼ်ဝႃႈၼၼ်ႉ ဢဝ်သိၼ်ဢဝ်ထမ်းဢၼ်ဝႃႈၼၼ်ႉ ဢမ်ႇပဵၼ်လႆႈဝႃႈ။ မၼ်းဢမ်ႇပဵၼ်လႆႈလႃးလႃးဝႃႈ။ ၵွပ်ႈပိူဝ်ႈၼၼ် ပေႃးမၼ်းဢမ်ႇၸႂ်ႈဢွင်ႈတီႈမၼ်း မၼ်းဢမ်ႇသၢင်ႇထုၵ်ႇၼႆၵေႃႈ ၶႂ်ႈၵမ်တၢၼ်ႇႁိုဝ်ၵေႃႈ ဢမ်ႇၸၢင်ႈၵမ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ႁဝ်းမႃးပိုတ်ႇပၢင်တြႃးၵၼ်ၼႆႉၼႆၵေႃႈ မိူၼ်ၼၼ်။ ဢၼ်ၼႆႉၵေႃႈ မၼ်းပဵၼ်တိုဝ်ႉတၢင်းၶၢဝ်းယၢမ်းဢၼ်သၢင်ႇထုၵ်ႇ တီႈတၵႃႇပီႈၼွင်ႉဝၢၼ်ႈၼွၵ်ႈႁဝ်းၶဝ်လႄႈ လႆႈမႃးၼင်ႈၽႃႇဝၼႃႇ လႆႈမႃးၵမ်သိၼ် ၵွပ်ႈပိူဝ်ႈဝႃႈ ၶၢဝ်းယၢမ်းၼႆႉၵေႃႈ မၼ်းဢမ်ႇၸႂ်ႈပဵၼ်ၶၢဝ်းယၢမ်းဢၼ်မီးၵၢၼ်မီးငၢၼ်းယၢင်ႇတႄႉတႄႉတိူဝ်ႉ။ ပေႃးဝၢႆးသေၼၼ်ႉၵႂႃႇ မိူဝ်ႈပီၵၢႆတႄႉၵေႃႈ ပိူၼ်ႈဢဝ်ၼမ်ႉၶဝ်ႈၼႃးၼေႃႈ ပိူၼ်ႈႁဵတ်းႁႆႈႁဵတ်းၼႃး ပိူၼ်ႈထႆႁႆႈထႆၼႃး ႁဵတ်းႁႆႈႁဵတ်းသူၼ်တႄႉၵေႃႈ ၵၢၼ်မၼ်းၼမ်လိူဝ်သေမိူဝ်ႈလဵဝ်။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ လႆႈဝႃႈမၼ်းသၢင်ႇထုၵ်ႇ ပိူၼ်ႈၵေႃႈမႃးၸွႆႈမႃးၽွမ်ႉႁူမ်ႈၵၼ် ဝၼ်းလႂ်ၼႆႉ ႁူၵ်းၵေႃႉၼႆၼေႃႈ ၶဝ်မႃးၸွႆႈႁဝ်း ဝေႇယႃႇဝိတ်ႉၸ ၸွႆႈႁုင်ၶဝ်ႈလႄႈသင် ၸွႆႈႁဵတ်း လိူၵ်ႈၽၵ်းလိူၵ်ႈယိူဝ်ႈၼၼ်ႉလႄႈသင်ၼႆၼႃႇ။ ၵွပ်ႈပိူဝ်ႈၼၼ်ၼႆႉ မၼ်းပဵၼ်မိူင်းၼိပ်ႉပၢၼ်ႇၼႃႇၼေႃႈ၊ မၼ်းပဵၼ်ၼိပ်ႉပၢၼ်ႇသွၼ်ဝႃႈၼႆ ပဵၼ်မဵဝ်းၼႆႉဢႃႈ။ ၶဝ်ပဵၼ်လႆႈၵႃႈႁိုဝ်ၼႆၵေႃႈ ၶဝ်ၵေႃႈလႆႈမႃးႁဵတ်းမႃးလူႇမႃးတၢၼ်း ၵေႃႈပဵၼ်ၵုသူဝ်ႇၶွင်ၶဝ်ၼၼ်ႉၼႃႇ။ ၽႂ်ႁဵတ်းၵေႃႈမၼ်းလႆႈၵူၺ်းၼင်ႇၵဝ်ႇ ၵၢၼ်ၵုသူဝ်ႇတၢင်းလီတႄႉ။ ၵႃႈၸူဝ်ႈတီႈပဵၼ်ပွႆး ပဵၼ်ပၢင်တြႃးမႃးၼိုင်ႈပွၵ်ႈတႄႉၼႆၵေႃႈ မၼ်းၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇ၊ ပေႃးဢမ်ႇၽွမ်ႉႁူမ်ႈ ၽဵင်ႇသဵင်ႈ ဢွင်ႈတီႈမၼ်းသၢင်ႇထုၵ်ႇ ဝေႇယႃႇဝိတ်ႉၸမၼ်းဢမ်ႇမီး ၵူၼ်းၶဝ်ႈမၼ်းဢမ်ႇမီး ၵူၼ်းတႃႇတေပၢင်ႈၼႄတြႃးမၼ်းဢမ်ႇမီးၼႆၵေႃႈ တႃႇတေၶဝ်ႈၼႆႉ ပဵၼ်ဢၼ်ယၢပ်ႇတႄႉတႄႉၼင်ႇၵဝ်ႇ။ မၢင်ပွၵ်ႈၵေႃႈ တီႈၵႂၢင်ႈတီႈယႂ်ႇ လွၵ်းလွၵ်းလၢႆလၢႆ ဢမ်ႇမီးၵူၼ်းၶဝ်ႈ ဢမ်ႇမီးၵူၼ်းၵျၢင်ႉတိုဝ်းၵမ်ၼႆၵေႃႈ ႁဵတ်းဝႆႉၸိူင်ႉၼၼ်ၵူၺ်းၼႃႇ။ ဢမ်ႇမီးၵူၼ်းယူႇၵူၼ်းသဝ်းၼၼ်ႉၼႃႇၼေႃႈ၊ ၵႂၢင်ႈၵေႃႈၵႂၢင်ႈ လွၵ်းလွၵ်းလၢႆလၢႆ ယႂ်ႇၵေႃႈယႂ်ႇ လွၵ်းလွၵ်းလၢႆလၢႆ ဢမ်ႇမီးၵူၼ်းလုမ်းလႃး ဢမ်ႇမီးၵူၼ်းၵျၢင်ႉတိုဝ်းၵမ်ၼၼ်ႉၼႃႇ။ ၵွပ်ႈပိူဝ်ႈဝတ်ႉဢၼ်ဝႃႈၼၼ်ႉ ဝတ်ႉသတိတိ ဢေႇတေႇၼႃႇတိ ဝတ်ႉတေႃး ဝတ်ႉၼႆႉ မၼ်းပဵၼ်ဢွင်ႈတီႈတႃႇတေႁဵတ်းႁႂ်ႈႁဝ်းဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇဝႃႈ။ ၸိူင်ႉတီႈၵိုင်ႇတၢၼ်ႇဝႃႈ ႁွင်ႉဝႃႈဝတ်ႉဝႃႈၼၼ်ႉ ႁဵတ်းယူႇၵႂၢင်ႈယူႇယႂ်ႇယူႇၼႆ ပေႃးဢမ်ႇႁဵတ်းတီႈဢၼ်ႁဝ်းဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းဝတ်ႉတုၵ်ႉၶသင်ႇၶႃႇရ တုၵ်ႉၶၶၢၼ်ၸႂ်ၼၼ်ႉၼႆၵေႃႈ ဢမ်ႇၸႂ်ႈဝႃႈပဵၼ်ဝတ်ႉ မၼ်းပဵၼ်ဢွင်ႈတီႈၸိူင်ႉၼၼ်ၵူၺ်းဝႃႈ။ ႁဵတ်းဢဝ်ၸိုဝ်ႈဢဝ်ၼၼ်ႉမၼ်းၵူၺ်းၼင်ႇၵဝ်ႇဝႃႈ ဢမ်ႇၸႂ်ႈၶႂ်ႈပူၼ်ႉလွင်ႈတၢင်းတုၵ်ႉၶတႄႉတႄႉဝႃႈ။ ၵွပ်ႈပိူဝ်ႈၼၼ် ဢွင်ႈတီႈတီႈလႂ်ၵေႃႈယဝ်ႉ ႁႂ်ႈမၼ်းပေႃးမီးပုၼ်ႈၽွၼ်း ႁႂ်ႈပေႃးမီးၵႃႈမီးၶၼ် ထိုင်ပေႃးလႆႈၸႂ်ႉဢၵျူဝ်းလႆႈၼမ်ၼမ်ၼၼ်ႉၼႃႇၼေႃႈ။ မိူၼ်ႁဝ်းမႃးႁဵတ်းယူႇမိူဝ်ႈလဵဝ်ၵေႃႈ သၢင်ႇထုၵ်ႇဢႃႈ။ တင်ႈတႄႇပီပူၼ်ႉမႃးၵေႃႈ ပီၼႆႉသမ်ႉၶႅၼ်းလိူဝ်ပီၵၢႆ တီႈယူႇတီႈသဝ်းယေႃးၵီႇႁဝ်းၶဝ်ၵေႃႈ တဵမ်တဵမ်ထူၼ်ႈထူၼ်ႈ တီႈၼင်ႈၵေႃႈသၢင်ႇထုၵ်ႇမႃးလွႆးလွႆးၼႆလႄႈ မၼ်းပဵၼ်ဢွင်ႈတီႈဢၼ်ႁဝ်းတေလႆႈမႃးၵျၢင်ႉတိုဝ်းၵမ် ပီလႂ်ၵေႃႈပဵၼ်လႆႈၼိုင်ႈပွၵ်ႈ သၢင်ႇထုၵ်ႇမႃးၼႆ ၼႂ်းဝႃႇၵေႃႈတေပဵၼ်ထိုင်သၢမ်ပွၵ်ႈၵေႃႈပဵၼ်လႆႈယူႇ။ ၵေႃႈၵွႆႈဝႃႈၵၼ်ထႅင်ႈၵမ်း ပဵၼ်ႁိုဝ်မီးႁိုဝ်မႃးၼႆၵေႃႈ ၵွပ်ႈပိူဝ်ႈပိူင်လူင်မၼ်းတႄႉၵေႃႈ ဢၼ်ႁဝ်းႁႃးပဵၼ်လုၵ်ႈပုတ်ႉထသႃႇသၼႃႇ ပဵၼ်ၵူၼ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈတႄႉၵေႃႈ ပိူင်လူင်မၼ်းၼႆႉ တၢၼ်ႇတီႈဢွၵ်ႇပူၼ်ႉၼႆႉ ပဵၼ်ဢၼ်ၶေႃႈလမ်ႇလွင်ႈလိူဝ်ပိူၼ်ႈ။ ပိုင်ႈလိူဝ်သေ တႃႇၼ သီႇလ သမထ ဢၼ်လဵဝ်ၵေႃႈ ဢမ်ႇပူၼ်ႉလႆႈ လွင်ႈတၢင်းတုၵ်ႉၶၶၢၼ်ၸႂ်။ ပေႃးႁဝ်းဢမ်ႇႁဵတ်းၵၢၼ်ဝိပသ်သၼႃႇၼႆႉ တႃႇတေပူၼ်ႉတုၵ်ႉၶ ဢၼ်ဝႃႈၼႆႉ ဢမ်ႇပူၼ်ႉလႆႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ၽႃႇဝၼႃႇၵၼ်ယူႇၼႆႉၼႆၵေႃႈ ႁဝ်းပေႃးပွင်ႇၸႅင်ႈလႅင်းၸႂ် ၶဝ်ႈဢူၵ်းၶဝ်ႈၸႂ် ၵၢၼ်ဢၼ်မၼ်းမျၢတ်ႈၼႃႇလိူဝ်ပိူၼ်ႈၼႆႉ ပဵၼ်ၵၢၼ်ဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ မၼ်းမီးၵႃႈမီးၶၼ်ၼႃႇ။ ၵွပ်ႈပိူဝ်ႈဢသၢၵ်ႈ ဢႃႇယုႁဝ်းတႄႉၵေႃႈ ပဵၼ်ၵူၼ်း 50 လိူဝ်လိူဝ်ယဝ်ႉၼႆလႄႈ ႁႂ်ႈလႆႈဝႆႉၵႃႈၶၼ်ယႂ်ႇယႂ်ႇ ႁႂ်ႈလႆႈဝႆႉၼမ်ႉၼၵ်း လီလီငၢမ်းငၢမ်း။ ၵွပ်ႈပိူဝ်ႈၶၢဝ်းယၢမ်းမၼ်း မီးၵူႈပွၵ်ႈ မီးၵူႈၶိင်ႇ မီးၵူႈၶၢဝ်း မီးၵူႈယၢမ်း။ ၵွပ်ႈပိူဝ်ႈပီလႂ်လႄႈ မၼ်းပဵၼ်လႆႈၼိုင်ႈပွၵ်ႈၵူၺ်းၼႆ ႁဝ်းလႆႈမႃးဢွၼ်ၵၼ်ၵျၢင်ႉတိုဝ်းၵမ်ၼၼ်ႉၼႆၵေႃႈ ဢၼ်ႁဝ်းၶဝ်ႈမႃးၼႂ်းႁူမ်ႈၵျၢင်ႉတိုဝ်းၵမ် ၽႂ်ပဵၼ်လႆႈၵႃႈႁိုဝ်ၼႆၵေႃႈ ႁဵတ်းၵႂႃႇၵၼ်ၼၼ်ႉ။ ႁဵတ်းလႆႈၼိုင်ႈပွၵ်ႈၵေႃႈ ယင်းၶႅၼ်းၼၼ်ႉၼႃႇၼေႃႈ၊ ႁဵတ်းလႆႈသီႇပွၵ်ႈၼႆၵေႃႈ တၵႃႇႁဝ်းၶဝ် လုၵ်ႉတီႈႁိူၼ်းမႃး ၼႂ်းဝၢၼ်ႈ ၼႂ်းဝၢၼ်ႈတႅတ်ႈဝၢၼ်ႈလူမ်းၵေႃႈ မိူၼ်ၼၼ်။ ပိူၼ်ႈတေမႃး ၶဝ်တေမႃးႁဵတ်းမိူၼ်ႁဝ်းၵေႃႈ ဢမ်ႇပဵၼ်လႆႈဝႃႈ။ ၵွပ်ႈပိူဝ်ႈၵၢၼ်မၼ်းၼမ်ၼႆႉ ဢမ်ႇမီးၽႂ်ပႂ်ႉႁေႃပႂ်ႉႁိူၼ်း၊ ၵူၼ်းလၵ်ႉၵေႃႈလိူင်ႇ ၵူၼ်းၸူၼ်ၵေႃႈလိူင်ႇ၊ ပေႃးပွႆႇတႄႉၵေႃႈ ႁၢႆတႄႉဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းပဵၼ်ၽေးပဵၼ်ၽႆးဢၼ်ၼိုင်ႈဢႃႈ၊ ပဵၼ်ယၢၼ်ႇသူႇဢၼ်ၼိုင်ႈဝႃႈၼၼ်။ ပိူၼ်ႈႁွင်ႉဝႃႈ ပဵၼ်ၽႆးၸူၼ်ဝႃႈၼၼ်၊ ပဵၼ်ယၢၼ်ႇသူႇလူင်ဢၼ်ၼိုင်ႈဝႃႈ၊ ၽႆးၶုၼ် ၽႆးၸူၼ် ၽႆးသၽႃႇဝၼၼ်ႉၼႃႇ ပိူၼ်ႈႁွင်ႉဝႃႈ ၽႆးၵူၼ်းလၵ်ႉၵူၼ်းၸူၼ် ၽႆးၽေး ၽႆးၶုၼ် ၸိူဝ်းၼႆႉ ၽႆးသၽႃႇဝ ၸိူဝ်းၼႆႉ လႆႈဝႃႈ မၼ်းပဵၼ်ၽႆးဢၼ်ၼိုင်ႈဝႃႈၼၼ်၊ ၽႆးၵူၼ်းလၵ်ႉ ၽူႈလၵ်ႉၵူၼ်းၸူၼ်ၵေႃႈ။ ၵွပ်ႈပိူဝ်ႈၼၼ် ပေႃးၶၢဝ်းယၢမ်းၸိူင်ႉၼၼ်မႃး ႁဝ်းၶႂ်ႈႁဵတ်းၵၢၼ်တၢင်းလီတႄႉတႄႉၵေႃႈ ဢမ်ႇၸၢင်ႈႁဵတ်း။ ၵွပ်ႈပိူဝ်ႈၵူၼ်းၼႆႉ မၼ်းဢမ်ႇမီးသိၼ်မီးထမ်းၼႆလႄႈ ဢီႈသင်ၵေႃႈ ပဵၼ်ဢၼ်လီ ၼွင်ႇတႃႉ ပေႃးဢမ်ႇထိင်း ဢမ်ႇသိမ်း ဢမ်ႇတူၺ်းၼႆၵေႃႈ ႁၢႆတႄႉ သဵင်ႈတႄႉ မူတ်းတႄႉ ဢီႈသင်ၵေႃႈ ဢမ်ႇလိူဝ်တႄႉ တွင်ႈၽၵ်းၵၢတ်ႇၶဝ် ပုၵ်ႇယင်းလၵ်ႉဢဝ် ဢၼ်ဝႃႈၼၼ်ႉၼႃႇ။ မိူဝ်ႈပီၵၢႆ ႁဝ်းလႆႈယိၼ်းတႄႉ ၽၵ်းၵၢတ်ႇပုၵ်ႇဝႆႉၼႂ်းၼႃး ၵၼ်လၵ်ႉၵၼ်ၼၼ်ႉၼႃႇ။ တေဝႃႈၸိူင်ႉႁိုဝ် ပေႃးတၢင်ႇမဵဝ်းတႄႉ ဢမ်ႇလိူဝ်သင်ဢဝ်ဝႃႈ ၽၵ်းၵၢတ်ႇၽၵ်းမီႇ ယင်းလၵ်ႉၵၼ်ၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ပႅတ်ႈဢႃႈ။ လၢႆၵေႃႉ ၵေႃႈလီလူၶဝ်ယူႇၵူၺ်းၼင်ႇၵဝ်ႇ။ ၵူၺ်းၵႃႈ မီးဝေးလႃးၶၢဝ်းယၢမ်းၵႃႈႁိုဝ်ၼႆၵေႃႈ ႁဝ်းၵေႃႈမႃးႁဵတ်း ၵေႃႈၶႅၼ်းတေႃႈ ႁဝ်းဢမ်ႇႁဵတ်း ႁဝ်းတေတၢႆၵႂႃႇ လွၵ်းလွၵ်းလၢႆလၢႆ တၢႆလူၺ်ႈ ဢမ်ႇမီးသိၼ်မီးထမ်းၵေႃႈ ႁဝ်းသမ်ႉၶိုၼ်းၸႂ်တိတ်းဢၼ်လႂ် ႁဝ်းသမ်ႉၵႂႃႇပဵၼ်ဢၼ်ၼၼ်ႉၼႃႇ။ ၸႂ်တိတ်းၼႃးၼႆႉ ၵႂႃႇ ထၢင်ႇဝႃႈမၼ်းတေၵႂႃႇပဵၼ်သင်လႃႇ ပေႃးၸႂ်တိတ်းၼႃး ၵႂႃႇပဵၼ်ႁွႆၼႆႉ ၵႂႃႇပဵၼ်ပႃၼႆႉ ၵႂႃႇပဵၼ်ပူၼႆႉ ယူႇၸွမ်းၼႃးၼႃႇ။ ပေႃးႁဝ်းၸိူၵ်ႈႁႃပွႆ ႁႃႁွႆႁႃပူၼေႃႈ ၼႃးၼႆႉ ၼမ်ႉၼႆႉ ၶိုၼ်ႈဢလူဝ်း ထႅင်ႈဢိတ်းမႃး ပူမၼ်းတေၼမ် ႁွႆမၼ်းတေလိူင်ႇ ၵႂႃႇၶုၵ်းၸႂ်လႆႈႁွႆ ၶုၵ်းၸႂ်လႆႈပူၼႆႉၵေႃႈ ယူႇယူႇ ပေႃးၸႂ်ၶၢတ်ႇၵႂႃႇ ၵႂႃႇပဵၼ်ပူပဵၼ်ႁွႆ ပႂ်ႉၸွမ်းၼႃးဝႃႈ ပိူၼ်ႈသမ်ႉတေၵႂႃႇႁႃႁဝ်းမႃးၵိၼ်ထႅင်ႈၼၼ်ႉၼႃႇ။ မၼ်းဢမ်ႇၸႂ်ႈဝႃႈ ၸႂ်တိတ်း လႄႈ မၼ်းတေပဵၼ်ဢီႈသင် ဢမ်ႇၸႂ်ႈၼႃႇ။ ႁဝ်းၸႂ်တိတ်းႁႆႈတိတ်းသူၼ်တိတ်းၼႃးၼႆႉၼႆႉ ပေႃးယဝ်ႉ ၵႂႃႇတၢႆပဵၼ်ၼူၵ်ႉယၢင်းၼႆႉသင် ၵႂႃႇတၢႆပဵၼ်ပူပဵၼ်ပႃၼႆႉသင် ၸိူဝ်းၼႆႉ ၸႂ်တိတ်းႁေႃတိတ်းႁိူၼ်း ၸိူဝ်းၼႆႉၵေႃႈ တႃႇမၼ်းတေၶိုၼ်းၵိူတ်ႇပဵၼ်ၵူၼ်းၼႆႉ မၼ်းဢမ်ႇငၢႆႈငၢႆႈ။ ၸႂ်တိတ်းလုၵ်ႈတိတ်းလၢၼ်ႁဝ်းၵေႃႈ ႁဝ်းတေၵႂႃႇၵိူတ်ႇၶိုၼ်းတီႈလုၵ်ႈႁဝ်းၵေႃႈ ဢမ်ႇငၢႆႈငၢႆႈ။ လုၵ်ႈႁဝ်းယင်းပႆႇမီးၽူဝ်မီးမေး ယင်းပႆႇတႄႇၼႃႈႁေႃတေႃႇႁိူၼ်းၼႆႉ မၼ်းဢမ်ႇၸၢင်ႈၵႂႃႇတၢင်းလႂ် ႁဵတ်းၵႂႃႇႁဵတ်းမႃး ႁဝ်းလဵင်ႉဝူဝ်းလဵင်ႉၵႂၢႆးယူႇ တႂ်ႈထုၼ်တႂ်ႈလၢင်ႈၼႃႇ ပဵၼ်ဝူဝ်းပဵၼ်ၵႂၢႆးပႅတ်ႈ ၵႂႃႇပဵၼ်မႃပဵၼ်မႅဝ်းပႅတ်ႈ။ ဢၼ်ၵႂႃႇမၼ်းၼႆႉ မၼ်းဝႆးၼႃႇလူး တၢင်းလင် တႃႇတေၵႂႃႇပဵၼ်သတ်းတိရိတ်ႉသၢၼ်ႇ ပဵတ်ႉတ ဢသုရၵၢႆႇၼႃးလၢႆးၼႆႉ မၼ်းဝႆးၼႃႇဝႃႈ။ ၵွပ်ႈပိူဝ်ႈၼၼ် တႃႇတေၶိုၼ်းၵိူတ်ႇပဵၼ်ၵူၼ်းၼႆႉ မၼ်းတေႃႇတေႃႇငၢႆႈငၢႆႈဝႃႈ။ ပေႃးႁဝ်းမႃးၽိုၵ်းၵျၢင်ႉတိုဝ်းၵမ်ဝႆႉ ဢၼ်လႂ်ၵေႃႈပဵၼ်ၶွင်ႁဝ်းၼႃႇ။ ပေႃးမၼ်းၼင်ႇၵေႃႈ ႁိူၼ်းၵဝ် တိုၵ်းၵဝ် တီႈၵဝ် သူၼ်ၵဝ် ႁႆႈၵဝ် ၼႃးၵဝ် လုၵ်ႈၵဝ် လၢၼ်ၵဝ် ငိုၼ်းၵဝ် ၶမ်းၵဝ် ၽင်ဝႆႉတီႈၼႆႈ ၽင်ဝႆႉတီႈၼၼ်ႈၼႆႉၼႃႇ။ မၼ်းၵေႃႈ ႁၢမ်ႈလၵ်ႉ ၵႆႉၽင်ၵေႃႈမီးလူး ၵႆႉဢဝ်လၵ်ႉၽင်ဝႆႉၵေႃႈမီးၼႃႇ။ ၽင်ၶမ်း ၽင်ငိုၼ်းၵဝ်ဝႆႉ ၸိူင်ႉၼၼ်ၵေႃႈ ၵႆႉမီးၼႃႇ။ ၸႂ်မၼ်းတိတ်းဝႆႉယူႇၸိူင်ႉၼၼ် ပေႃးဢမ်ႇသၢင်ႇထုၵ်ႇမႃး ပေႃးၸႂ်တိတ်းႁၢဝ်ႈႁႅင်းၼႃႇ ႁၢမ်ႈၵႂႃႇပဵၼ်ၽဵတ်ႇ ၵႂႃႇပဵၼ်ပဵတ်ႉတႃႇ ပႂ်ႉၶုမ်ငိုၼ်းၶုမ်ၶမ်း ၸိူင်ႉၼၼ်ၵေႃႈ ၸၢင်ႈမီး။ မၼ်းလီၵူဝ်လီၵၢၵ်ႇၼႃႇ ပေႃးႁဝ်းဢမ်ႇဝႆႉဝၢင်းၸႂ်တႄႉၼႆၵေႃႈ။ ၵွပ်ႈပိူဝ်ႈၼၼ် ပေႃးမႃးၼင်ႈတြႃးၼႆႉ ၼႆႉၽိုၵ်းတႃႇတေဝႆႉဝၢင်းၸႂ်။ ဢၼ်လႂ်တီႈမၼ်းပုတ်းပွၵ်ႈၵိူတ်ႇၶိုၼ်ႈပဵၼ်မႃးၼႆႉ မၼ်းဢမ်ႇၸႂ်ႈၶွင်ႁဝ်းႁႅင်းၼႆ ၸိူဝ်းဢီႈလွင်ႈဢီႈမဵဝ်း။ ၸွင်ႇဝႃႈ ဝူၼ်ႉလွင်ႈလုၵ်ႈဢမ်ႇမီးလုၵ်ႈ၊ ဝူၼ်ႉလွင်ႈလၢၼ်ဢမ်ႇမီးလၢၼ်၊ ဝူၼ်ႉလွင်ႈမႄႈဢမ်ႇမီးမႄႈ၊ ဝူၼ်ႉလွင်ႈပေႃႈဢမ်ႇမီးပေႃႈ၊ ဝူၼ်ႉလွင်ႈၽူဝ်ဢမ်ႇမီးၽူဝ်၊ ဝူၼ်ႉလွင်ႈမေးဢမ်ႇမီးမေး။ ပေႃးပဵၼ်ၼၼ်ၼႆ မၼ်းဢမ်ႇၸၢင်ႈၵႂႃႇၸႂ်တိတ်းၸႂ်ၸပ်းၸႂ်ပႅင်းတီႈလႂ်ယဝ်ႉၼႃႇ ဝူၼ်ႉတူၺ်း။ ဢၼ်မၼ်းၵႂႃႇတၢင်းတႂ်ႈၼႆႉၵေႃႈ ပိူဝ်ႈမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅင်းၼၼ်ႉၼႃႇ မၼ်းၸင်ႇလႆႈၵႂႃႇတၢင်းတႂ်ႈတိၵ်းတိၵ်း။ ပေႃးႁဝ်းဢမ်ႇမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅင်းၼႆၵေႃႈ ႁဝ်းၸုၼ်ႉၽႃႈဝၢင်းလႆႈသဵင်ႈသဵင်ႈယဝ်ႉၵေႃႈ ပဵၼ်ႁိုဝ်မီးႁိုဝ်မႃးၼႆၵေႃႈ ပေႃးမၼ်းၸႂ်ၶၢတ်ႇၵႂႃႇၵေႃႈ ႁူႉဝႃႈမၼ်းတိုၼ်းတေၶိုၼ်ႈတၢင်းၼိူဝ်မၼ်းမႃး ၵွပ်ႈပိူဝ်ႈႁဝ်းဢမ်ႇၸႂ်တိတ်းၸႂ်ၸပ်းၸႂ်ပႅင်းသင်ယဝ်ႉလႄႈ။ သေၼၼ်ႉ ပေႃးမၼ်းၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇ ဢၼ်ႁဝ်းမႃးၽိုၵ်းၵျၢင်ႉတိုဝ်းၵမ်မူတ်းၼၼ်ႉ မႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတႃႉ၊ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတႃႉ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ ၼႂ်းလေႃးၵလူင်ၼႆႉ တူဝ်ႁဝ်းၸႂ်ႁဝ်းၸဵပ်းႁဝ်းၼႆႉ ႁၵ်ႉၼႃႇလိူဝ်ပိူၼ်ႈတီႈသုတ်း။ ငိုၼ်းၶမ်းၵေႃႈ ဢမ်ႇႁၵ်ႉတၢၼ်ႇမၼ်း၊ မီးလုၵ်ႈမီးလၢၼ်ၵေႃႈ ဢမ်ႇႁၵ်ႉတၢၼ်ႇမၼ်း၊ မီးၽူဝ်မီးမေးၵေႃႈ ဢမ်ႇႁၵ်ႉတၢၼ်ႇမၼ်း၊ မီးၸိုဝ်ႈမီးသဵင် မီးဢႃႇၼႃႇဢမ်းၼၢတ်ႈၼႆႉၵေႃႈ ဢမ်ႇႁၵ်ႉတၢၼ်ႇ ႁၵ်ႉတူဝ်ႁၵ်ႉၸႂ်ႁဝ်းၼႆႉ။ ၵွပ်ႈပိူဝ်ႈဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ တူဝ်ႁဝ်းၸႂ်ႁဝ်းၸဵပ်းႁဝ်းၼႆႉ ႁဝ်းႁၵ်ႉၼႃႇလိူဝ်ပိူၼ်ႈၼႃႇ။ ၵွပ်ႈပိူဝ်ႈႁၵ်ႉၼႃႇလိူဝ်ပိူၼ်ႈ ႁဝ်းသမ်ႉႁူႉႁၼ်တီႈပွင်ႇ ႁဝ်းမႃးၼင်ႈတြႃးယဝ်ႉ ဢေႃႈ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ်လူး။ ၸိတ်ႉတိဢၼ်ႁဝ်းႁၵ်ႉၼႃႇလႄႈ ႁဝ်းယင်းၸုၼ်ႉလႆႈၼႆႉၵေႃႈ ဢမ်ႇငၢႆႈငၢႆႈ။ ႁၵ်ႉၼႃႇလိူဝ်တူဝ် ဢမ်ႇပဵၼ်ၸႂ်၊ ဢေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းလူးၼႆႉ ဢၼတ်ႉတႃႉ။ ႁၵ်ႉၼႃႇလိူဝ်ၸႂ် ဢမ်ႇပဵၼ်ၸဵပ်း၊ ဢေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈႁဝ်းလူးၼႆႉ ပဵၼ်ဢၼတ်ႉတႃႉ။ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတႃႉ။ ပေႃးပဵၼ်ၼၼ်မႃးၼႆႉ ပေႃးယူႇၸႂ် ပေႃးၶၢတ်ႇမႃးယဝ်ႉၼႆႉၵေႃႈ ၶိုၼ်ႈတၢင်းၼိူဝ်ဢႃႈ ၵႂႃႇယူႇမိူင်းၽီပုၼ်ႉ ၵႂႃႇယူႇမိူင်းသဝၼ်ပုၼ်ႉၼႆႉ ပေႃးတၢင်းပွတ်းဢွၵ်ႇၶူင်းၼႆႉ ပေႃးမိူင်းၽီၼႆႉ ၶဝ်ဢမ်ႇႁူႉ ၶဝ်ထၢင်ႇဝႃႈပဵၼ်ၽဵတ်ႇၼၼ်ႉၼႃႇ ပေႃးမိူင်းၽီၼၼ်ႉ မိူင်းသဝၼ်ၼႆႉၼႃႇ ၵႂႃႇယူႇမိူင်းသဝၼ်ၸၼ်ႉၽႃႉပုၼ်ႉ ယူႇမိူင်းၽီပုၼ်ႉ။ ပေႃးပဵၼ်ၼၼ်ၵေႃႈ ဢမ်ႇသုမ်းဢဝ်ၼႃႇ ၵိူတ်ႇမႃး ၽဝၸၢတ်ႈၼႆႉ ဢၼ်ႁဝ်းထုၵ်ႇလီႁႃႁဵတ်းၸၢင်ႈတိုဝ်းၵမ် မိူၼ်ႁဝ်းယၢမ်ႈႁေႃးမႃးၼၼ်ႉၼႃႇ ပိုင်ႈဢိင်တႃႇၼၵေႃႈ ယႃႇပေဝႆႉဝၢင်းၸႂ်တိူဝ်ႉ၊ ပိုင်ႈဢိင်ႁဝ်းမီးသိၼ်ၵေႃႈ ယႃႇပေဝႆႉဝၢင်းၸႂ်တိူဝ်ႉ၊ ပိုင်ႈဢိင်သမထၼႆႉၵေႃႈ ယႃႇပေဝႆႉဝၢင်းၸႂ်တိူဝ်ႉၼႆ။ ပေႃးႁဝ်းယၢမ်ႈပႆႇယၢမ်ႈႁဵတ်းဝိပသ်သၼႃႇ ယၢမ်ႈယုမ်ႇဝႃႈ ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတ ယၢမ်ႈဢူတ်းတုၵ်ႉၶ ယၢမ်ႈယိူၼ်ႉၸဵပ်းလႆႈလႄႈ ဝူၼ်ႉၸဵပ်းပဵၼ်ဢၼတ်ႉတလႆႈၼႆၵေႃႈ ယႃႇပေထႃႈယုမ်ႇမၼ်းလႆႈတိူဝ်ႉ။ မၼ်းၸွႆႈလႆႈတႄႉဝႃႈ။ မၼ်းၸႂ်ႈလူႇ မၼ်းၸႂ်ႈလူႇပဵၼ်ဢၼတ်ႉတလူး မၼ်းလူႇဢတ်ႉတၼၼ်ႉၼႃႇ ပဵၼ်ၸိူင်ႉၼၼ်ၵႃႈႁဝ်းဢႃႈ။ ၼႆ ပေႃးပွင်ႇၸႅင်ႈလႅင်းၸႂ်ၸိူင်ႉၼႆယဝ်ႉၼႆၵေႃႈ မၼ်းမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅင်းၼၼ်ႉလႆႈယဝ်ႉၼႆၵေႃႈ ဢၼ်ၼႆႉပိူၼ်ႈတေႁွင်ႉဝႃႈ မၼ်းမီးတၢင်းၸႂ်ဢုပႃႇတၢၼ်ႇ မီးတႃႇတေၵႂႃႇၵိူတ်ႇတီႈၸႃႉ။ ၶွင်ဝႃႈ ပေႃးႁဝ်းယိူၼ်ႉဢူတ်းလႆႈၼႆၵေႃႈ ပဵၼ်တႅင်ႈၶမ်း၊ ယိူၼ်ႉဢူတ်းလႆႈၼႆၵေႃႈ ပဵၼ်လမ်းမႆႉၼႃႇ။ တႄႇဝႃႈ ဢၼ်တႃႇတေၽဝ်ၵိလေႇသႃႇလူင်ၼႆႉၼႆႉ တေလႆႈပိုင်ႈဢိင်ၼိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးၼႆႉ ၽဝ်တီႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ လိၼ်ၶႅင်ၼမ်ႉႁႅင်ႈ။ တႃႇတေၽဝ်ၵိလေႇသႃႇၼႆႉ တေလႆႈပိုင်ႈဢိင်ၼိူဝ်သေ ထၢတ်ႈလူမ်း ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ် သၼ်ႇဝႆ ၶူမ်းတႆႇ။ ထၢတ်ႈၾႆးသမ်ႉ မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇ၊ ထၢတ်ႈလိၼ်သမ်ႉ ၼၵ်းၶႅင် ဢွၼ်ႇ ဝဝ်၊ ထၢတ်ႈၼမ်ႉသမ်ႉ ၸပ်းယၢႆႈၸိုမ်းယွတ်ႇပဵၼ်လူႉ။ ဢၼ်ၼႆႉ ထၢတ်ႈလိၼ်ၼမ်ႉလူမ်းၾႆးၼႆႉ တေလႆႈပိုင်ႈၼမ်ၼမ်။ တႃႇတေၽဝ်ၵိလေႇသႃႇလႆႈၼၼ်ႉ မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၸိုင်ၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ မိူၼ်ႁဝ်းႁုင်ၶဝ်ႈႁုင်ၽၵ်းၼၼ်ႉၼႃႇ ႁဝ်းလူဝ်ႇသူၼ်းၾႆးႁႂ်ႈမၼ်းလုၵ်ႉလုၵ်ႉ။ ပေႃးၼမ်ႉမၼ်းၽူတ်ႉမႃးယဝ်ႉၼႆၵေႃႈ ပေႃးၶဝ်ႈၸမ်တီႈသုတ်းမႃး ဢၼ်ပဵၼ်မဵတ်ႉပဵၼ်သၢၼ်ၼၼ်ႉၼႆႉ မၼ်းၵွႆႈၵွႆႈၵီႈမႃး ၵွႆႈၵွႆႈဢူၼ်ႈမႃး။ ၼမ်ႉၵေႃႈ ၵွႆႈၵွႆႈ ဢၼ်မၼ်းၼမ်ဝႆႉၼၼ်ႉ မၼ်းၵွႆႈၵွႆႈယူႇမႃးၼႆႉ ၵွႆႈၵွႆႈၸေႈမႃး ပွင်းမႃးယဝ်ႉၼႆၵေႃႈ ၼမ်ႉမၼ်းႁႅင်ႈ။ ပေႃးဝႃႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈၵေႃႈ လႆႈၵိၼ်ဢႃႈ ၶဝ်ႈၼႆႉ။ မိူၼ်ၼၼ်ၼင်ႇၵဝ်ႇ ဢၼ်ႁဝ်းမႃးၼင်ႈတြႃးၼႆႉၼႆၵေႃႈ ယႃႇပေၵူဝ်ဢႃႈ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼႆႉ ပေႃးၾႆးမၼ်းယင်းတိုၵ်ႉလုၵ်ႉယူႇ ၼမ်ႉမၼ်းႁႃတီႈၽူတ်ႉယူႇၼႆ ႁဝ်းသမ်ႉၵူဝ်ပႅတ်ႈလႄႈလႄႈ ယုၵ်ႉလူင်းၼႆ။ ပေႃးၾႆးမၼ်းဝူတ်ႈမႃးၼႆ သမ်ႉဝၢင်းထႅင်ႈၼႆ။ ပေႃးမၼ်းႁႃတီႈၽူတ်ႉမႃးၼႆ သမ်ႉယုၵ်ႉလူင်းၼႆ။ ပေႃးပဵၼ်ၸိူင်ႉၼၼ် ဢမ်ႇလႆႈၵိၼ်ၶဝ်ႈဢိၵ်ႇပွၵ်ႈဢႃႈ။ တေဢိုပ်းဢႃႈ ၶဝ်ႈၼႆႉ ဢမ်ႇလႆႈၵိၼ်ဢႃႈ။ ၶွင်ဢဝ်ယုၵ်ႉလူင်းတိၵ်းတိၵ်းလူး။ တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ဢရသႃႇတြႃးၼႆႉၵေႃႈ ဢမ်ႇလႆႈၸိမ်းတူၺ်းဢိၵ်ႇပွၵ်ႈဢႃႈ။ ၵွပ်ႈပိူဝ်ႈၼၼ်ၼႆ ၼင်ႇႁိုဝ်လႄႈ ႁဝ်းပေႃးလႆႈၸိမ်းတူၺ်း ဢရသႃႇတြႃးၼၼ်ႉၼႆၵေႃႈ ႁဝ်းဝႃႈ ပေႃးလႆႈပွင်ႇၸႅင်ႈလႅင်းၸႂ် ယႃႇပေၵူဝ်ၸဵပ်း ၵူဝ်တုၵ်ႉၶ။ ဢၼ်ၸဵပ်းဢၼ်တုၵ်ႉၶၼႆႉ မၼ်းပဵၼ်ယႃႈယႃလီ ယႃႈၵိလေႇသႃႇၼႆႉ မၼ်းပဵၼ်ၸဵပ်းပဵၼ်တုၵ်ႉၶၼႆႉ ပဵၼ်ယႃႈယႃၵိလေႇသႃႇ။ ဢၼ်ပျေႃႇဢၼ်မူၼ်ႈဢၼ်သိူဝ်းၼၼ်ႉ မၼ်းပဵၼ်ထႅမ်ႁႅင်းၵိလေႇသႃႇ ႁႂ်ႈမၼ်းၽႄႈတိုၼ်း။ ၸွႆႈႁႅင်းၼႆႉ မၼ်းပဵၼ်ဢၼ်သုၶ ၸွႆႈႁႅင်းၵိလေႇသႃႇ။ ဢၼ်ဢဝ်ႁႅင်းၵိလေႇသႃႇယွမ်းလူင်းၼၼ်ႉ ပဵၼ်ၸဵပ်းဢႃႈ ပဵၼ်ထၢတ်ႈလိၼ်ၼမ်ႉလူမ်းၾႆး ပဵၼ်ၸဵပ်းၵႅၼ်ႇၼႆႉ ဢၼ်ၼႆႉႁဝ်းပွင်ႇၸႂ်ၼႆႉ။ ပေႃးမႃးၼင်ႈတြႃးယဝ်ႉၼႆႉ မၼ်းၸဵပ်းၵႅၼ်ႇတူင်ႉတွတ်ႇ ပေႃးႁဝ်းၶႂ်ႈၼိုင်ၶႂ်ႈၽိုၼ်ႉမႃးၼႆႉၵေႃႈ ဢူဝ်း ၵဝ်ဢမ်ႇၽိုၼ်ႉ ၵဝ်ဢမ်ႇၼိုင်ဢဝ်ဢႃႈ ၵဝ်ဢမ်ႇပွင်ႇၸႂ်ၼႆႉ ဢတ္တၵိလေႇသႃႇၵဝ်ၼႆႉ မၼ်းယွမ်းဢဝ်ဢႃႈ မၼ်းတိုၵ်ႉၵိုၼ်း မၼ်းတိုၵ်ႉၼမ်ယူႇ။ မႃးႁဵတ်းၵၢၼ်တြႃးမိူဝ်ႈလႂ်ၼႆၵေႃႈ ၸႂ်လေႃးၽဢၼ်မၼ်းယၢမ်ႈမီးၼႆႉ ယင်းတိုၵ်ႉမီးယူႇၼႆႉ သင်ႇထူဝ်ႇ ဢၼ်ၶႂ်ႈလႆႈၵေႃႈ ယင်းၶႂ်ႈလႆႈယူႇတိၵ်းတိၵ်း မီးမိူဝ်ႈဢိမ်ႇမိူဝ်ႈတိုၵ်း သမ်ႉၼႃႇလိူဝ်ၵဝ်ႇထႅင်ႈၼႆတႄႉ ပွင်ႇဝႃႈ ဢၼ်ႁဝ်းႁဵတ်းၵၢၼ်တြႃးၼႆႉ မၼ်းတူဝ်ႈတွၼ်း ႁဝ်းႁဵတ်းသဵၼ်ႈတၢင်းမၼ်းၽိတ်းပႅတ်ႈဢႃႈ။ ဢၼ်ႁဝ်းယၢမ်ႈပဵၼ်ၸႂ်တေႃးသ ၶီႈလႆႈၸႂ်လမ်ၸႂ်ၵမ်ၼၼ်ႉၼႆၵေႃႈ ယူႇယူႇႁႂ်ႈမိူၼ်ၵဝ်ႇယူႇ ယင်းလိူဝ်ၵဝ်ႇထႅင်ႈၼႆတႄႉၵေႃႈ ဢမ်ႇၶိုၵ်ႉဢႃႈ။ ဢၼ်ၼၼ်ႉ သဵၼ်ႈတၢင်းဢၼ်ႁဝ်းႁဵတ်းၼႆႉ မၼ်းၽိတ်းပႅတ်ႈယဝ်ႉဢႃႈ။ မၢင်ပွၵ်ႈ ၵူႈၵွၼ်ႇ ၶဝ်ၵႆႉလၢတ်ႈၼၼ်ႉၼႃႇ ပေႃႈႁဝ်းမႄႈႁဝ်းၼႆႉ ပဵၼ်သင်ၵေႃႈဢမ်ႇႁူႉ။ ၶဝ်ႈတြႃးမႃးၼႆႉ သူပ်းၵေႃႈၼမ် ၵမ်းၵေႃႈၼမ် ၶီႈၸႃႉ ၶီႈလႃႇ ၶီႈပွင်ႉ ၶီႈၸႂ်လမ် တေႃးသၵေႃႈယႂ်ႇ လေႃးၽၵေႃႈၼမ်။ သမ်ႉမႃးၵူၼ်းၶဝ်ႈတြႃးၼႆႉ ႁႅင်းပေႉသူပ်းၼမ် ၵမ်းၼမ်ၵေႃႈဢမ်ႇႁူႉ လုၵ်ႈလၢၼ်ႁဝ်းၵႆႉပွင်ႉႁဝ်း။ ဢၼ်ၼၼ်ႉပွင်ႇဝႃႈ ဢၼ်ႁဝ်းႁဵတ်းၵၢၼ်တြႃးၼႆႉ မၼ်းၽိတ်းပိူင်ႈပႅတ်ႈယဝ်ႉ။ ပေႃးဝႃႈမၼ်းပဵၼ်တြႃးတႄႉ တြႃးၸႅတ်ႈၼႆၸိုင် လေႃးၽႁဝ်းၶႂ်ႈလႆႈၶႂ်ႈပဵၼ်ၼႃႇ မၼ်းယွမ်းလူင်း မၼ်းၶႂ်ႈလႆႈပူၼ်ႉ ၶႂ်ႈလႆႈလိူဝ် မၼ်းမေႃယွမ်း မေႃၸေႃးမႃး။ တေႃးသ တီႈႁဝ်းပဵၼ်ၵူၼ်းၶီႈၸႂ်လမ်ၸႂ်ၵမ်ၼၼ်ႉၼႆႉၵေႃႈ ယွမ်းလူင်း။ မေႃးႁ ဢၼ်ႁဝ်းဢမ်ႇႁူႉသင်လႃးလႃးၼၼ်ႉၼႆႉၵေႃႈ မၼ်းၵေႃႈယွမ်းလူင်း။ မႃႇၼ ဢၼ်ႁဝ်းဝႃႈႁဝ်းၵတ်ႉၶႅၼ်ႇၼႃႇၼၼ်ႉၼႆႉၵေႃႈ ႁဝ်းၵေႃႈယွမ်းလူင်း။ ပေႃးႁဝ်းမႃးထတ်းသၢင်တူၺ်းလႄႈ လေႃးၽ တေႃးသ မေႃးႁ မႃႇၼ တိတ်ႉထိႁဝ်းၼႆႉ ယွမ်းလူင်းၼႆႉ ပွင်ႇဝႃႈ သဵၼ်ႈတၢင်းတီႈဢၼ်ႁဝ်းၵႂႃႇၼႆႉ ၶႂ်ႈၸႂ်ဢႃႈ။ ၵူၺ်းၵႃႈ တႃႇတေႁဵတ်းႁႂ်ႈမၼ်းယွမ်းလူင်းၼၼ်ႉၼႆၵေႃႈ တေလႆႈပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးဢႃႈ။ ပေႃးႁဝ်းတူၺ်းလႄႈ မၼ်းၸဵပ်းၵႅၼ်ႇတူင်ႉတွၼ်ႈၼႆႉ သၢၼ်ပေႃႇမႃးၼႆ ႁဝ်းၵေႃႈဝူၼ်ႉဝၢင်း ဢေႃႈ ဢမ်ႇၸႂ်ႈၵဝ် ၸဵပ်းၸဵပ်း ဢမ်ႇၸႂ်ႈၵဝ် ဢၼတ်ႉတ။ ၵႅၼ်ႇၵႅၼ်ႇ ဢမ်ႇၸႂ်ႈၵဝ် ဢၼတ်ႉတ။ သႅပ်ႇသႅပ်ႇ ဢမ်ႇၸႂ်ႈၵဝ် ဢၼတ်ႉတ။ မိူဝ်ႈႁဵတ်းတႄႉ ၼႃႇတႄႉ လိူဝ်ဢူၵ်းလိူဝ်ၸႂ်တႄႉ မိူၼ်ၵူၼ်းႁဵတ်းၵၢၼ် မိူဝ်ႈတိုၵ်ႉၶုတ်းႁႆႈၶုတ်းသူၼ်ယူႇ ၶုတ်းၼမ်ႉမေႃႇယူႇ မိူဝ်ႈတိုၵ်ႉထႆႁႆႈထႆၼႃးယူႇ မိူဝ်ႈတိုၵ်ႉႁဵတ်းၵၢၼ်ယူႇၼႆႉ ၵေႃႉလႂ်ၵေႃႈ ႁိူဝ်ႉမိူၼ်ၵၼ်။ မီးႁိူဝ်ႉပေႃးလႆယွႆႉ ႁိူဝ်ႉၶႆႈပေႃးယွႆႉပေႃးလႆ ပေႃးႁိူဝ်ႉပေႃးမွႆႈ မိူၼ်ၵူၼ်းၶိုၼ်ႈလွႆၼၼ်ႉၼႃႇ ပေႃးႁိူဝ်ႉပေႃးမွႆႈ ႁိူဝ်ႉၶႆႈပေႃးယွႆႉ ပေႃးယွႆႉပေႃးလႆ ၶုတ်းၵေႃႈယၢပ်ႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၸဵပ်းၸဵပ်း ၵူၼ်ႉၵူၼ်ႉၵႂႃႇ တင်းၼိူဝ်ႉတင်းတူဝ်။ ၵူၺ်းဝႃႈ ပေႃးမၼ်းယဝ်ႉယဝ်ႉၼႆ ပေႃးမၼ်းလိုဝ်ႈၵေႃႈ မၼ်းၵေႃႈယဵၼ်။ မၼ်းပဵၼ်ၼၼ်ၼင်ႇၵဝ်ႇ။ ႁဵတ်းၵၢၼ်တြႃးၼႆႉၼႆၵေႃႈ မိူဝ်ႈႁဝ်းႁဵတ်းတႄႉယၢပ်ႇ ၵူၺ်းဝႃႈ ပေႃးမၼ်းယဝ်ႉၼႆၵေႃႈ သမ်ႉဝဝ်တူဝ်ဝဝ်ၸႂ် မိူၼ်တၵႃႇႁဝ်းၶဝ်တူၺ်းယူႇၼႆႉ ယေႃးၵီႇႁဝ်းၶဝ်တူၺ်းယူႇၼႆႉ မိူဝ်ႈႁဝ်းႁဵတ်းတႄႉ လိူဝ်ၸႂ်တႄႉ ႁၢၼ်ၸႂ်တႄႉ ၸဵပ်းတႄႉ ပေႃးမၼ်းၸဵပ်းမႃးယဝ်ႉၼႆ ပေႃးထိုင်ၶိင်ႇမိူဝ်ႈၶၢဝ်းယၢမ်းႁဝ်းပေႃးယဝ်ႉၼႆၵေႃႈ တူဝ်ႁဝ်းၵေႃႈဝဝ် ၸႂ်ႁဝ်းၵေႃႈဝဝ်။ ဢၼ်ၼႆႉ ၼမ်ႉတွၼ်းမၼ်းႁၼ်ၵမ်းလဵဝ်။ ယင်းပႆႇဝႃႈထူပ်းတြႃးတိူဝ်ႉၼႆႉ မၼ်းတိုၵ်ႉႁဵတ်းၵၢၼ်တြႃးယူႇ တိုၵ်ႉတီႈထၢင်ႇ သဵၼ်ႈတႃႈသၢႆတၢင်း တီႈမၼ်းပဵၼ်လုၵ်ႈပဵၼ်ဢုင် တီႈမၼ်းပဵၼ်သဵၼ်ႈပဵၼ်ၼၢမ်ၼၼ်ႉ ႁဝ်းတိုၵ်ႉတီႈတိုၵ်ႉထၢင်ႇမၼ်းယူႇ။ ၵေႃႈၼႆ ပေႃးႁဝ်းၵႆႉတီႈၵႆႉထၢင်ႇမၼ်း တီႈႁဝ်းၵႂႃႇၵေႃႈငၢႆႈဢဝ်ၼႃႇ လူမ်ဢဝ်ၼႃႇ။ ပေႃးႁဝ်းပွႆႇမၼ်းႁူၵ်းႁူၵ်းဝိူဝ်ႇဝိူဝ်ႇၸိူင်ႉၼၼ်ၵေႃႈ ၵႂႃႇၵမ်းလႂ်ၵေႃႈ ၼၢမ်ၼႆႉမၼ်းဝၢတ်ႇၵမ်းၼၼ်ႉ ၵႂႃႇၵမ်းလႂ်ၵေႃႈယၢပ်ႇၵမ်းၼၼ်ႉ။ ႁဝ်းၵေႃႈႁူႉၼႃႇ မၼ်းယၢပ်ႇ။ ပေႃးႁဝ်းဢမ်ႇယၢမ်ႈတီႈယၢမ်ႈထၢင်ႇမၼ်း ဢမ်ႇယၢမ်ႈမေးမၼ်းၼႆၵေႃႈ ပေႃးႁဝ်းၵႆႉတီႈၵႆႉထၢင်ႇၵႆႉမေးမၼ်းၵေႃႈ ဝၼ်းၼႃႈမႃးမၼ်းငၢႆႈဢဝ်ဝႃႈ မၼ်းယၢပ်ႇ။ ဢၼ်ႁဝ်းဢမ်ႇယၢမ်ႈၼင်ႈ 2 ၼႃႇရီႇ ႁဝ်းၵေႃႈၼင်ႈလႆႈမႃး။ ၵူႈပွၵ်ႈတႄႉ ႁဝ်းၼင်ႈ 1 ၼႃႇရီႇၵေႃႈလူး 1 ၼႃႇရီႇၵေႃႈ ပေႃးၶႂ်ႈလိူဝ်ၸႂ်ၼႃႇ ပေႃးပူၼ်ႉၵႂႃႇဢိတ်းၵေႃႈ ပေႃးၶႂ်ႈလိူဝ်ၸႂ်ဢႃႈ။ မိူၼ်ၵူၼ်းပႆႇယၢမ်ႈႁဵတ်းၵၢၼ်တြႃးၼႆႉ ပေႃးၵႂႃႇၼင်ႈဢဝ်သိၼ်ဢဝ်ထမ်းတီႈဝတ်ႉၼၼ်ႉ မၢင်ပွၵ်ႈ ပူႇၸၢၼ်ဢွၼ်ႁူဝ် ထူဝ်းၼႃႈၼင်ႈတြႃး တူၵ်းမၢၵ်ႇၼမ်ႉၼင်ႈတြႃးၵေႃႈ မၢင်ပွၵ်ႈ 5 မိၼိတ်ႉ ထၢင်ႇဝၼ်းမႃး 15 မိၼိတ်ႉ ထၢင်ႇဝၼ်းမႃး ဢႃႈ ပူႇၸၢၼ်ၼႆႉ ဢီႈသင် မၼ်းၶႂ်ႈၼင်ႈၵေႃႈၼင်ႈ ႁင်းၵူၺ်းမၼ်းၵႃႈ ဢီႈသင် မႃးဢွၼ်ႁဝ်းၼင်ႈၶႃႈၼႆႉၶႃႈၼႆႉ ပေႃးၶႂ်ႈပွင်ႉ ပေႃးၶႂ်ႈလႃႇၵၼ်ၼၼ်ႉၼႃႇ ၵေႃႈမီးယၢမ်ႈမီးမႃးၼေႃႈ။ မၼ်းပဵၼ်ၸိူင်ႉၼၼ်ၼႃႇ ပေႃးဢမ်ႇၸႂ်ႈတီႈၸႂ်ႈတၢင်းမၼ်းႁဵတ်းၼႆၵေႃႈ မၼ်းၸၢင်ႈပဵၼ်ၸိူင်ႉၼၼ်ပႅတ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ဢၼ်ၼႆႉႁဝ်းမႃးပွင်ႇၸႅင်ႈလႅင်းသႂ် မႃးဝူၼ်ႉထတ်းသၢင်တူၺ်းလီလီ ၵၢၼ်တီႈဢၼ်ႁဝ်းတူၺ်းၸဵပ်းႁၼ်ၸဵပ်းၼႆႉၼႆႉ မၼ်းပဵၼ်ၼမ်ႉတွၼ်းၽွၼ်းလီ တႃႇတေၽဝ်ပႅတ်ႈၵိလေႇသႃႇ ႁႂ်ႈမၼ်းပေႃးတူၵ်းမူတ်းသုတ်းသဵင်ႈၵဵင်ႈၵႂႃႇ။ ၼင်ႇႁိုဝ်လႄႈႁဝ်းပေႃးတေမေႃထဝ်ႈ ၼင်ႇႁိုဝ်လႄႈႁဝ်းပေႃးတေမေႃပဵၼ် ၼင်ႇႁိုဝ်လႄႈႁဝ်းပေႃးတေမေႃတၢႆၼႆႉ ထဝ်ႈၵေႃႈလူဝ်ႇမေႃထဝ်ႈၵွၼ်ႇၼႃႇ။ ပေႃးဢမ်ႇမေႃထဝ်ႈ လုၵ်ႈလၢၼ်သမ်ႉၸင်း ပဵၼ်ၵေႃႈလူဝ်ႇမေႃပဵၼ်ၼႃႇ၊ ပေႃးဢမ်ႇပဵၼ်မေႃပဵၼ်ၼႃႇ လုၵ်ႈလၢၼ်သမ်ႉၸင်းၼင်ႇၵဝ်ႇ၊ ပေႃးတၢႆဢမ်ႇမေႃတၢႆ လုၵ်ႈလၢၼ်သမ်ႉၸင်းၼင်ႇၵဝ်ႇ။ ထဝ်ႈၵေႃႈ ပေႃးထဝ်ႈသူပ်းၼမ်ၵေႃႈ ပိူၼ်ႈၸင်းၼင်ႇၵဝ်ႇ။ ထဝ်ႈၵေႃႈလူဝ်ႇထဝ်ႈမေႃလီႁၵ်ႉၼၼ်ႉၼႃႇၼေႃႈ။ ႁဝ်းလူဝ်ႇၽိုၵ်းထဝ်ႈ မီးသင်ၵေႃႈပဵၼ်ၵိၼ်ၼၼ်ႉၵႂႃႇ။ မီးဢၼ်လႂ်ၵေႃႈၵိၼ်၊ ပေႃးၵိူဝ်ၸဵမ်ၵေႃႈသႂ်ႇၼမ်ႉဢေႈ၊ ပေႃးၵိူဝ်ၸၢင်ႇၵေႃႈဢဝ်ၵိူဝ်သႂ်ႇ၊ ႁဝ်းဢမ်ႇပေႃးလူဝ်ႇပွင်ႉ ပေႃးလူဝ်ႇလၢတ်ႈၼၼ်ႉၼႃႇ။ မိူၼ်ႁဝ်းမႃးၽိုၵ်းယူႇမိူဝ်ႈလဵဝ်ၵေႃႈမိူၼ်ၼၼ်၊ ႁဝ်းမႃးၽိုၵ်းထဝ်ႈၼင်ႇၵဝ်ႇ။ ဢဝ်ပိူၼ်ႈလူႇပိူၼ်ႈတၢၼ်းဝႃႈ ဢဝ်ဝေႇယႃႇဝၸ်ႉၸႁဝ်းဝႃႈ ဢဝ်လုၵ်ႈဢဝ်လၢၼ်ႁဝ်းလူႇတၢၼ်းဝႃႈ မၵ်ႉၼမ်ၵေႃႈၵိၼ်ၼမ် မၵ်ႉၵေႇၵေႃႈၵိၼ်ၵေႇ။ ဢၼ်ၼႆႉၵေႃႈ ႁဝ်းၵေႃႈတဵတ်ႇတဵတ်ႇယဵၼ်ယဵၼ်ၼႃႇ၊ ၵိၼ်ၵေႃႈပိူဝ်ႈလူဝ်ႇယူႇၵႃႈၵူၺ်းၼင်ႇၵဝ်ႇ၊ ဢမ်ႇၸႂ်ႈဝႃႈယူႇတီႈလႂ်ၵိၼ်ၵူႈၶိင်ႇၵူႈၶၢဝ်းၵူႈယၢမ်းၵေႃႈဢမ်ႇၸႂ်ႈၼႆ။ မၼ်းမီးပၵ်းမီးပိူင် မီးၶိင်ႇမီးၶၢဝ်းယၢမ်းမၼ်း၊ မိူဝ်ႈၵိၼ်ၵေႃႈၵိၼ်ႁႂ်ႈမၼ်းပေႃးဢိမ်ႇ၊ မိူဝ်ႈလိုဝ်ႈၵေႃႈလိုဝ်ႈႁႂ်ႈမၼ်းပေႃးဢိမ်ႇ၊ မိူဝ်ႈၼင်ႈၵေႃႈႁႂ်ႈမၼ်းၼင်ႈတႄႉတႄႉၼၼ်ႉၼႃႇ။ ၵၢၼ်ႁဝ်းႁဵတ်းၵၢၼ်တြႃးၼႆႉ မိူဝ်ႈၶၢဝ်းယၢမ်းၵိၼ်ၵေႃႈၵိၼ် ႁႂ်ႈမၼ်းပေႃးတဵမ်တဵမ်ထူၼ်ႈထူၼ်ႈ ထိုင်ပေႃးဢိမ်ႇ။ မိူဝ်ႈၶၢဝ်းယၢမ်းၼင်ႈတြႃးၼႆႉ ထုၵ်ႇမိူဝ်ႈၶၢဝ်းယၢမ်းႁဝ်းလူဝ်ႇလိုဝ်ႈၵေႃႈလူဝ်ႇလိုဝ်ႈပၼ်မၼ်းလီလီ။ မိူဝ်ႈၶၢဝ်းယၢမ်းမၼ်းႁဝ်းလူဝ်ႇၸၢင်ႈတိုဝ်းၵမ်ၵေႃႈလူဝ်ႇႁဵတ်းတႄႉတႄႉ။ ပေႃးပဵၼ်ၼၼ်မႃးၼႆႉ ႁဝ်းဢမ်ႇၶႂ်ႈလပ်းဢႃႈ။ ပေႃးမိူဝ်ႈၶၢဝ်းယၢမ်းပိူၼ်ႈလိုဝ်ႈ ႁဝ်းသမ်ႉဢမ်ႇလိုဝ်ႈ ႁဝ်းသမ်ႉဢမ်ႇၼွၼ်းၼႆႉ ပေႃးမႃးၼင်ႈတြႃး ငဝ်လပ်းလီလီ။ မိူဝ်ႈၶၢဝ်းယၢမ်းပိူၼ်ႈလူဝ်ႇၼွၼ်း ႁဝ်းသမ်ႉလူဝ်ႇဢုပ်ႇၵၼ်ၼၼ်ႉၼႃႇ။ ပေႃးမႃးၼင်ႈတြႃး ငဝ်လပ်းလီလီ ၵွပ်ႈပိူဝ်ႈ တႃလပ်းႁဝ်း မၼ်းမႃးယႃႉၼၼ်ႉၼႃႇၼေႃႈ။ ၶၢဝ်းယၢမ်းမိူဝ်ႈပိူၼ်ႈလပ်း ႁဝ်းဢမ်ႇလပ်းလူး။ မၼ်းပဵၼ်ၼႆ။ မိူဝ်ႈၶၢဝ်းယၢမ်းပိူၼ်ႈလဵင်ႉပိူၼ်ႈၵိၼ် ႁဝ်းသမ်ႉဢမ်ႇၵိၼ်၊ ဢမ်ႇၵိၼ်ပဵၼ်ၶိင်ႇပဵၼ်ၶၢဝ်းပဵၼ်ယၢမ်း ဢမ်ႇၵိၼ်ဢိမ်ႇ။ ၵမ်းၼႆႉ ပေႃးမိူဝ်ႈၶၢဝ်းယၢမ်းပိူၼ်ႈၵိၼ်မႃး ႁဝ်းသမ်ႉၵႂႃႇတွင်ႉမႆႈဢႃႈ ၵမ်းၼႆႉ မၼ်းၵေႃႈၶၢၼ်ၸႂ်ဢႃႈ ၵမ်းၼႆႉ။ ယူႇလႆႈ ပေႃးမၼ်းၵိၼ်ဢိမ်ႇဢိမ်ႇၼႆ မၼ်းဢမ်ႇမႆႈၼင်ႇၵဝ်ႇ၊ ၵိၼ်ဝၼ်းတႃႇၵေႃႈ ယင်းဢမ်ႇပဵၼ်သင်။ ပေႃးႁဝ်းၵိၼ်မၼ်ႈမၼ်ႈ ပေႃးႁဝ်းၵိၼ်ႁႂ်ႈမၼ်းပေႃးဢိမ်ႇၼႆ မၼ်းဢမ်ႇယၢၵ်ႇၼင်ႇၵဝ်ႇ။ ပေႃးႁဝ်းယူႇႁေႃယူႇႁိူၼ်းၼႆ ႁဝ်းၶႂ်ႈၵိၼ်ၶိင်ႇလႂ်ၵိၼ်ၼေႃႈ၊ ဝၼ်းၼႆႉလၢႆလၢႆပွၵ်ႈၼႃႇ၊ ၸဝ်ႉမႃးပွၵ်ႈၼိုင်ႈ ၵၢင်ဝၼ်းမႃးပွၵ်ႈၼိုင်ႈ ဝၼ်းပဵၼ်သၢမ်သီႇပွၵ်ႈၵေႃႈၵိၼ်ၼေႃႈ။ မၼ်းဢမ်ႇမီးၶိင်ႇမီးၶၢဝ်းမီးယၢမ်း ဢမ်ႇမီးၸီးၵၢၼ်းၼၼ်ႉၼႃႇ ပိူၼ်ႈႁွင်ႉ။ ဢၼ်ၼၼ်ႉမႃးၶဝ်ႈပၢင်တြႃးၼႆႉ မၼ်းပဵၼ်ၸိူင်ႉၼၼ်ၼႃႇ၊ ပေႃးထိုင်ၶိင်ႇၵိၼ်ၵေႃႈ လူဝ်ႇလႆႈၵိၼ်မိူၼ်ၵၼ်ၼႃႇ။ ဢမ်ႇၶႂ်ႈၵိၼ်ၵေႃႈလႆႈၵိၼ်ၼႃႇ၊ ပေႃးဢမ်ႇၸႂ်ႈထိုင်ၶိင်ႇၵိၼ်ၵေႃႈ ဢမ်ႇလႆႈၵိၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် မၼ်းယူႇၸွမ်းပၵ်းပိူင်ၼႆလႄႈ မၼ်းၵေႃႈယူႇၵႂႃႇလႆႈၵူၺ်းၼင်ႇၵဝ်ႇ၊ မၼ်းၵေႃႈသမ်ႉယူႇၼႂ်းသိၼ်ၼႂ်းထမ်းၸွမ်းၼႆလႄႈ ၵွပ်ႈပိူဝ်ႈၼၼ် ဢၼ်ၼႆႉႁဝ်းမႃးၽိုၵ်းထဝ်ႈဝႆႉ။ ဢေႃႈ တၢမ်မီးတၢမ်ၵိူတ်ႇ ပိူၼ်ႈလဵင်ႉသိုဝ်ႉၵေႃႈ ဢဝ်ပိူၼ်ႈဝႃႈ။ ႁဝ်းဢမ်ႇပေႃးလူဝ်ႇလႆႈပွင်ႉလႆႈလႃႇလႆႈထႃႈႁဝ်းဝႃႈ ဢဝ်ပိူၼ်ႈလူႇပိူၼ်ႈတၢၼ်း ဢဝ်ပိူၼ်ႈႁဵတ်းဝႃႈ။ ဢၼ်ၼႆႉၵေႃႈ မၼ်းသၵ်ႉသႃႇႁဝ်းၼႃႇ၊ ႁဝ်းမႃးၽိုၵ်းထဝ်ႈၼင်ႇၵဝ်ႇ။ ႁဝ်းတေထိင်းသူပ်းႁဝ်း ႁဝ်းတေထိင်းတူဝ်ႁဝ်း တေထိင်းၸႂ်ႁဝ်းၼႆႉ ႁဝ်းမႃးၽိုၵ်းထဝ်ႈ။ ပေႃးထဝ်ႈမဵဝ်းၼႆႉၵေႃႈ လီႁၵ်ႉ။ ပေႃးဢမ်ႇၸႂ်ႈဢၼ်ၼႆႉၵေႃႈ ဢမ်ႇၸႂ်ႈဢၼ်ၼၼ်ႉၵေႃႈ ဢမ်ႇၸႂ်ႈ၊ ၵိူဝ်ၸဵမ်းၵႂႃႇၸဵမ်းပူၼ်ႉ ၵိူဝ်ၸၢင်ႇၵႂႃႇသမ်ႉၸၢင်ႇပူၼ်ႉ၊ မဵဝ်းၼႆႉၵေႃႈဢမ်ႇထုၵ်ႇ မဵဝ်းၼၼ်ႉၵေႃႈဢမ်ႇထုၵ်ႇဝႃႈၼႆ။ ႁဵတ်းၵႂႃႇႁဵတ်းမႃး ပိူၼ်ႈၸၢင်ႈသိုဝ်ႉ၊ ပေႃးၸိူင်ႉၼၼ် သိုဝ်ႉၵိၼ်ႁင်းၵူၺ်းလူး ႁဵတ်းၵိၼ်ႁင်းၵူၺ်းလူး။ ၵမ်းၼႆႉ ပေႃးႁဵတ်းၵိၼ်ႁင်းၵူၺ်း သမ်ႉပွင်ႇဢႃႈ ၵမ်းၼႆႉ ၵဝ်မီးလုၵ်ႈမီးလၢၼ်ၼမ် တၢၼ်ႇၼႆႉ ၵဝ်ဢမ်ႇမႃးႁဵတ်းၸူးၵဝ် ၵဝ်ယင်းလႆႈတုၵ်ႉၶယူႇ။ ၸွင်ႇဝႃႈ တၢင်းၽိတ်းၸဝ်ႈၵဝ်ႇၼႆႉ မၼ်းဢမ်ႇသူႈႁၼ် မၼ်းၵႆႉႁၼ်တၢင်းၽိတ်းပိူၼ်ႈတီႈၼႆႈ။ ၼႆႉပွင်ႇဝႃႈ ႁဝ်းမႃးၽိုၵ်းထဝ်ႈ။ ၵမ်းၼႆႉ ႁဝ်းမႃးၽိုၵ်းပဵၼ်ၼႆႉ မၼ်းၸဵပ်းၵႅၼ်ႇတူင်ႉတွၼ်ႈၼႆႉ သမ်ႉမႃးၵႃႈႁိုဝ်ၵေႃႈ ႁဝ်းဢမ်ႇပွင်ႇဢမ်ႇၶၢင်း။ မၢင်ပွၵ်ႈမၢင်မဵဝ်းၼႆႉ ယႃၼႆႉၵေႃႈ ယႃၵေႃႈႁၢႆ ယႃၵေႃႈႁၢႆၼင်ႇၵဝ်ႇ။ ယေႃးၵႃႇမၢင်မဵဝ်း ယႃၵေႃႈတၢႆ ဢမ်ႇယႃၵေႃႈတၢႆ။ ယေႃးၵႃႇမၢင်မဵဝ်းၼႆႉ ပေႃးဢမ်ႇယႃ မၼ်းဢမ်ႇႁၢႆဝႃႈ။ ဢၼ်ႁဝ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၼႆႉၵေႃႈ မိူၼ်ၼၼ်ၼႃႇ။ ဢၼ်ႁဝ်းမႃးၽိုၵ်းၸဵပ်း ဢၼ်ဝႃႈၼၼ်ႉ ၽိုၵ်းပဵၼ် ဢၼ်ဝႃႈၼၼ်ႉ မၼ်းပႆႇပဵၼ်ၵူၺ်း ႁဝ်းမႃးၽိုၵ်းပဵၼ်ဝႆႉထႃႈ။ မၢင်မဵဝ်းယေႃးၵႃႇတႄႉ ႁဝ်းၵေႃႈ ႁဝ်းၵိၼ်ယူႇၼင်ႇၵဝ်ႇ ႁဝ်းမိူဝ်းႁႃ ၵူၺ်းၵႃႈ မၼ်းဢမ်ႇႁၢႆ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႃႇ။ ပေႃးမၼ်းဢမ်ႇႁၢႆမႃး တေလႆႈႁဵတ်းၸိူင်ႉႁိုဝ်ၼႆ တေလႆႈဢဝ်တြႃးယႃ တြႃးဢၼ်ႁဝ်းမႃးၽိုၵ်းမိူဝ်ႈလဵဝ်ၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ် လႄႈၵေႃႈ ယႃၵေႃႈပေႃးတိုၵ်းဢႃႈ။ မၼ်းဢမ်ႇမီးလူး ယႃယဝ်ႉၵေႃႈ တေႁၢႆ ယေႃးၵႃႇႁၢႆမူတ်းၵမ်းလဵဝ်ၼႆႉ မၼ်းဢမ်ႇမီး ဢမ်ႇပဵၼ်လႆႈၼႃႇ။ ပေႃးပဵၼ်လႆႈ ယႃသႃႇဝုၼ်ႇၶဝ်ၸိူဝ်းၼၼ်ႉ ၶဝ်ဢမ်ႇတၢႆ။ ဢၼ်ပိူၼ်ႈပဵၼ်ၵူၼ်းႁဵတ်းယႃၸိူဝ်းၼၼ်ႉ ပိူၼ်ႈဢမ်ႇတၢႆဢႃႈ။ ၶဝ်တေမီးယူႇ ဢသၢၵ်ႈၶဝ်တေယၢဝ်းထိုင်မိူဝ်ႈလဵဝ်ဢႃႈ။ ၵွပ်ႈပိူဝ်ႈ ပေႃးထိုင်ၶိင်ႇၶႃႈ ၶၢဝ်းယၢမ်းတၢႆၵေႃႈ ၵႃႈတေလႆႈတၢႆဢႃႈ၊ ၶၢဝ်းယၢမ်းပဵၼ်ၵေႃႈ ၵႃႈတေလႆႈပဵၼ်ဢႃႈ။ ပဵၼ်သႃႇဝုၼ်ႇလူင် ပဵၼ်မေႃလူင်ၵေႃႈ ပိူၼ်ႈယင်းပဵၼ်ၵႅၼ်ႇသိူဝ်ႇ၊ ပဵၼ်မရဵင်း ပဵၼ်ၵႅၼ်ႇသိူဝ်ႇ ပဵၼ်ၶုၼ်ဝၢၼ်ႈၶုၼ်မိူင်းၼႆၵေႃႈ ယင်းပဵၼ်ယူႇ။ ယေႃးၵႃႇတၢင်းပဵၼ်ၼႆႉ ပဵၼ်ၸိူင်ႉၼၼ်ၵေႃႈ မၼ်းဢမ်ႇမီးၽႂ်လွတ်ႈၵၢင်းလႆႈ တေႃႇတႄႉတွင်ႉပၼ်ႇလႆႈ တၢၼ်ႇတေၸဵဝ်းတၢႆၵေႃႈ ၼၢၼ်းတၢႆဢိတ်းၼိုင်ႈ။ ၸိူင်ႉၼၼ်ၵူၺ်းၼင်ႇၵဝ်ႇ မၼ်းတွင်ႉပၼ်ႇဝႆႉ ၸူဝ်ႈၵႅပ်ႉၸူဝ်ႈၶၢဝ်း။ ၵူၺ်းၵႃႈ ယႃလီဢၼ်တီႈမၼ်း မေႃဝႆႉဝၢင်းၸႂ်ၼႆႉ မၼ်းပဵၼ်ယႃလီ။ တၢၼ်ႇဢသၢၵ်ႈတေပွတ်းၵေႃႈ ယၢဝ်းပႅတ်ႈ ၵေႃႈမေႃဝႆႉဝၢင်းၸႂ် ဢမ်ႇၵႂႃႇၼႄးၽိတ်းၽႂ်။ ပေႃးဢမ်ႇပဵၼ်ၼၼ်ၼႆ ပေႃးႁဝ်းဢမ်ႇမေႃၽိုၵ်းပဵၼ်ၼႆ ႁဝ်းတေၼႄးလုၵ်ႈၼႄးလၢၼ် ၼႄးပီႈၼႄးၼွင်ႉႁဝ်း ႁဝ်းၵေႃႈဢမ်ႇဢဝ်ၵႂႃႇႁႃမေႃ တၢင်းၼႆႉတၢင်းၼၼ်ႉ သႃႇဝုၼ်ႇၼႆႉၵေႃႈ ဢမ်ႇဢဝ်ၵႂႃႇ ဢမ်ႇၶႂ်ႈပၼ်ယဝ်ႉ ဢမ်ႇၶႂ်ႈၸၢႆႇယဝ်ႉ ဢမ်ႇၶႂ်ႈတူၺ်းႁဝ်းယဝ်ႉၼႆ ၶႂ်ႈပွင်ႉမႃးႁင်းၵူၺ်း ႁဝ်းသမ်ႉတုၵ်ႉၶၶိုၼ်းဝႆႉၼင်ႇၵဝ်ႇ။ တူဝ်ၸဝ်ႈၵဝ်ႇၵေႃႈတုၵ်ႉၶ ႁိမ်းႁွမ်းပိူၼ်ႈၵေႃႈတုၵ်ႉၶ ၵူၼ်းလုမ်းလႃးႁဝ်းၵေႃႈတုၵ်ႉၶၼၼ်ႉၼႃႇ။ ပေႃးႁဝ်းမႃးၽိုၵ်းဝႆႉယဝ်ႉၼႆၸိုင် ၶႂ်ႈပဵၼ်ႁိုဝ် ႁဝ်းၵေႃႈယႃၵေႃႈတိူဝ်ႉၵေႃႈလူး ဢမ်ႇၸၢင်ႈႁဵတ်းႁိုဝ်။ ၵမ်းလိုၼ်းသုတ်းမႃးၼႆႉၵေႃႈ တေလႆႈဢဝ်တြႃးယႃၼၼ်ႉၼႃႇ ႁဝ်းမႃးၽိုၵ်းမိူဝ်ႈလဵဝ်ၼႆႉ ဢေႃႈ ၸဵပ်းတီႈမၼ်းပဵၼ်ယူႇ ၵႅၼ်ႇတီႈမၼ်းပဵၼ်ယူႇၼႆႉ ၽြႃးပဵၼ်ၸဝ်ႈဝႃႈ ပဵၼ်ထၢတ်ႈလိၼ်ၼမ်ႉလူမ်းၾႆးၵူၺ်း ယႃႇလႆႈလႃးလႃး။ ၵူၺ်းၵႃႈ ဢၼ်မၼ်းၶိုၵ်ႉတွၼ်းၼႃႇလိူဝ်ပိူၼ်ႈၼႆႉ ယေႃးၵႃႇတီႈဢၼ်မၼ်းယႃလႄႈ ဢမ်ႇႁၢႆၼႆႉပဵၼ်သင်၊ ယႃတိုၼ်းဢမ်ႇလႆႈၼႆႉပဵၼ်သင်ၼႆႉ ပဵၼ်ယေႃးၵႃႇၵိလေႇသႃႇ ဢၼ်ၼႆႉတိုၼ်းတေလႆႈယႃ။ မဵဝ်း ၽြႃးပဵၼ်ၸဝ်ႈတႅၵ်ႈၼိူင်းဝႃႈ ၸိူင်ႉႁိုဝ်ၼႆ မဵဝ်းမၼ်းပဵၼ်ယေႃးၵႃႇႁဝ်းၼႆႉ ၵႃႈတေလႆႈယႃဝႃႈ။ မိူဝ်ႈယႃမၼ်းလႆႈႁူႉဝႃႈ မၼ်းတိုၼ်းၶူမ်ဢႃႈ။ ၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈႁဝ်းၼႆႉၵေႃႈ မၼ်းပဵၼ်သဵတ်ႈၸႃႇဝႃႈ၊ မၼ်းဢမ်ႇလီထွမ်ႇဝႃႈ၊ ၵူၺ်းၵႃႈ မၼ်းသမ်ႉပဵၼ်လွင်ႈတႄႉဝႃႈ။ မိူၼ်ၼင်ႇႁဝ်းယႃၵူၼ်းၼၼ်ႉၼႃႇ ႁူႉဝႃႈယႃၼႆႉ မၼ်းဝၢၼ်ၼေႃႈ၊ ပေႃးၵိၼ်ၵေႃႈ ႁူႉဝႃႈမၼ်းၶူမ်ၼၼ်ႉၼႃႇ။ ပိူၼ်ႈမႃး ၵႃႈလႆႈပၼ်ၵိၼ်ဝႃႈ၊ ၵွပ်ႈပိူဝ်ႈၵူၼ်းမၼ်းတွင်ႉၸဵပ်းယဝ်ႉၼႆလႄႈ ၵႃႈတေလႆႈပဵၼ်ယႃၵႄႈၼၼ်ႉၼႃႇၼေႃႈ။ ပေႃးၵိၼ်ယႃၵႄႈၼႆ မၼ်းတေတွင်ႉၸဵပ်း မၼ်းတေႁၢႆ။ မၼ်းၶူမ်ယူႇႁူႉသေတႃႉၵေႃႈ ၵႃႈတေလႆႈပၼ်ၵိၼ်ဝႃႈ။ ပေႃးဝႃႈမိူဝ်ႈမၼ်းၵိၼ်ၵႄႈ မၼ်းၶူမ်ဢႃႈ၊ ပေႃးမၼ်းလူင်းတွင်ႉၵႂႃႇၵေႃႈ တွင်ႉၸဵပ်းၼႆႉၵေႃႈ သမ်ႉၶႅၼ်းယူႇၼင်ႇၵဝ်ႇ။ ၵေႃႈၼႂ်းၶဵမ်တီႈဢၼ်မၼ်းထူဝ်းၼၼ်ႉ မိူဝ်ႈမၼ်းတႅင်းလႆႈၸဵပ်းယူႇၼင်ႇၵဝ်ႇ။ ပေႃးၼမ်ႉမၼ်းလူင်းၵႂႃႇၵေႃႈ ဢၼ်ပဵၼ်လူမ်းၶႆႈလူမ်းၼၢဝ်ၵေႃႈ သမ်ႉမေႃႁၢႆၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် မိူဝ်ႈႁူဝ်လူင်ငဝ်ႈပိုင်းမၼ်းတႄႉ မၼ်းတေတုၵ်ႉၶ မၼ်းတေၸဵပ်း မၼ်းတေၶၢမ်ႇယၢပ်ႇ။ ၵူၺ်းၵႃႈ ပေႃးဝႃႈမၼ်း ဢၵျူဝ်းမၼ်းသူင်ႇၽွၼ်းမႃးယဝ်ႉၼႆၵေႃႈ မၼ်းတေႁၢႆၼၼ်ႉ မၼ်းတေပျေႃႇမႃးၼၼ်ႉ မၼ်းတေႁၢႆၶႆႈႁၢႆၼၢဝ် ႁၢႆၸဵပ်းလႆႈၼၼ်ႉ။ ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ယေႃးၵႃႇမဵဝ်းၼႆႉ ပေႃးဢမ်ႇယႃ မၼ်းဢမ်ႇႁၢႆ။ ၵေႃႈၼႆ ႁဝ်းသမ်ႉလူဝ်ႇမေႃၽိုၵ်းတၢႆဢႃႈ ၵမ်းၼႆႉ။ ပေႃးဢမ်ႇၽိုၵ်းတၢႆၼႆ ႁဝ်းတေပဵၼ်တုၵ်ႉၶၼင်ႇၵဝ်ႇ။ ၸႂ်တိတ်းဢၼ်ၼႆႉ ၸႂ်တိတ်းဢၼ်ၼႃႈ မႆႈၸႂ်ၵေႃႉၼႆႉ မႆႈၸႂ်ၵေႃႉၼႃႈ တိၵ်းတိၵ်းၵေႃႈ ဢမ်ႇမေႃတၢႆၼၼ်ႉၼၼ်ႉ။ မႆႈၸႂ်လုၵ်ႈၸႂ်လၢၼ်ယူႇ မႆႈၸႂ်ႁေႃၸႂ်ႁိူၼ်းယူႇလႄႈ မႆႈၸႂ်ဢုတ်ႉၸႃႇၶူဝ်းၶွင်ငိုၼ်းၶမ်းယူႇၼႆလႄႈ ထၢင်ႇဝႃႈမၼ်းတေၵႂႃႇတၢင်းလီ မၼ်းဢမ်ႇလီယဝ်ႉလူး။ ထၢင်ႇတေပဵၼ်ၶိုၼ်းပဵၼ်ၵူၼ်း ဢမ်ႇပဵၼ်ယဝ်ႉၼႃႇ။ ပေႃးလေႃးၽယႂ်ႇႁႅင်းပူၼ်ႉတီႈၼႃႇၼႆႉ ပဵၼ်ၽဵတ်ႇယဝ်ႉၼႃႇ ပဵၼ်ပဵၵ်ႉတႃႇယဝ်ႉ။ ပေႃးမႃႇၼယႂ်ႇႁႅင်းၼႃႇ ပဵၼ်ဢသုရၵၢႆယဝ်ႉၼႃႇ။ ပေႃးမေႃးႁယႂ်ႇၼႆၵေႃႈ သမ်ႉပဵၼ်သတ်းတိရိတ်ႉသၢၼ်ႇယဝ်ႉၼႃႇ။ ပေႃးတေႃးသယႂ်ႇၼမ်ၼႃႇ ပဵၼ်ၵႂႃႇတူၵ်းၼရၢႆးယဝ်ႉၼႃႇ။ တၢင်းၵႂႃႇၼႆႉ မၼ်းတေၵႂႃႇတၢင်းတႂ်ႈၵၼ်။ ပေႃးႁဝ်းဢမ်ႇမေႃၽိုၵ်းတၢႆၼႆၵေႃႈ ႁဝ်းတေႁႃတၢင်းၽိတ်း တၢင်ႇတၢင်းၽိတ်းပိူၼ်ႈ။ ပိူၼ်ႈမႃးတူၺ်းလုမ်းလႃးႁဝ်း ႁွင်ႉႁွင်ႉႁႆႈႁႆႈ သၼ်ႇသၼ်ႇဝႆဝႆ ပွင်ႉၵေႃႉၼႆႉ ပွင်ႉၵေႃႉၼႃႈ မေႃယူႇသဝ်း။ ပေႃးပဵၼ်ၼင်ႇမႃး တူဝ်ႁဝ်းၵေႃႈတုၵ်ႉၶ ပိူၼ်ႈၵေႃႈတုၵ်ႉၶ ၸၢတ်ႈၼႃႈမႃးၵေႃႈတုၵ်ႉၶ ၸၢတ်ႈၼႆႉၵေႃႈတုၵ်ႉၶ။ ၵေႃႈၼႆ ပေႃးမႃးၽိုၵ်းၵျၢင်ႉတိုဝ်းၵမ်တြႃးယဝ်ႉၼႆႉ ႁဝ်းမႃးၽိုၵ်းဢဝ်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းမႃးတီႈတူဝ် မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃး ႁဝ်းတိုၼ်းတေလႆႈထူပ်းမၢၼ်ႇမၢၼ်ႇ ဝၼ်းၼိုင်ႈဝၼ်းၼိုင်ႈ တေၼမ်မႃး တေၵႄႇ တေႁိုင်ဢႃႈ တေယၢဝ်း ႁဝ်းဢမ်ႇဝႃႈလႆႈ ဢၼ်ၼႆႉတႄႉ။ ၸွင်ႇဝႃႈ ႁဝ်းမႃးၽိုၵ်းဝႆႉယဝ်ႉၼႆႉ ၵွပ်ႈပိူဝ်ႈႁဝ်းလႆႈမီးပိုၼ်ႉထၢၼ်ၽိုၵ်းဝႆႉယဝ်ႉၼႆလႄႈ မၼ်းမႃးတီႈတူဝ်ၵေႃႈ ဢေႃႈ တူဝ်ၼႆႉ မၼ်းဢမ်ႇၸႂ်ႈၵဝ်လူးၼႆ ဢၼတ်ႉတ။ မၼ်းမႃးတီႈၸႂ်ၼႆၵေႃႈ ၸႂ်ၼႆၵေႃႈ ဢမ်ႇၸႂ်ႈၵဝ်လူးၼႆ ဢၼတ်ႉတ။ မၼ်းတၢႆၵေႃႈ တိူင်းမၼ်းလႃႈ မၼ်းဢမ်ႇၸႂ်ႈၶွင်ၵဝ် ႁဵတ်းၼႆၸိုင် လွင်ႈၸဵပ်းတီႈမၼ်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၼႆၵေႃႈ မၼ်းဢမ်ႇၸႂ်ႈၵဝ်လူးၼႆ။ ပေႃးႁဝ်းၸုၼ်ႉၽႃႈဝၢင်းလႆႈၸိူင်ႉၼႆယဝ်ႉၼႆၸိုင် ႁဝ်းဢမ်ႇၵႂႃႇၼႄးၽႂ် ဢမ်ႇၵႂႃႇၼႄးပီႈၼႄးၼွင်ႉ ဢမ်ႇၵႂႃႇၼႄးလုၵ်ႈၼႄးလၢၼ်ႁဝ်းဢႃႈ ဢမ်ႇၵႂႃႇတၢင်ႇတၢင်းၽိတ်းၶဝ်ဢႃႈ။ ႁဝ်းသမ်ႉမေႃဝႆႉဝၢင်းၸႂ်ႁဝ်းၶိုၼ်းၼႆလႄႈ တၢင်းၵႂႃႇႁဝ်းၼႆႉ ႁူႉဝႃႈမၼ်းတိုၼ်းတေၵႂႃႇတၢင်းလီမႃး။ ဢၼ်ၼႆႉၵေႃႈ ႁဝ်းမေႃၽိုၵ်း တၢႆၵေႃႈ ႁဝ်းၵေႃႈတေလႆႈၵႂႃႇတၢင်းလီၼႃႇ။ ပေႃးႁဝ်းမေႃၽိုၵ်းထဝ်ႈၵေႃႈ ႁဝ်းတေလႆႈၵတ်းယဵၼ်ၼႃႇ။ ၵူၼ်းႁိမ်းႁွမ်းၵေႃႈၵတ်းယဵၼ် ၸၢတ်ႈၼႆႉၵေႃႈၵတ်းယဵၼ် ၸၢတ်ႈၼႃႈၵေႃႈၵတ်းယဵၼ်။ ပေႃးႁဝ်းမေႃၽိုၵ်းပဵၼ်ၼႆၵေႃႈ ႁဝ်းၵေႃႈၵတ်းယဵၼ် ၵူၼ်းႁိမ်းႁွမ်းၵေႃႈၵတ်းယဵၼ် ၸၢတ်ႈၼႆႉၵေႃႈၵတ်းယဵၼ် ၸၢတ်ႈၼႃႈၵေႃႈၵတ်းယဵၼ်။ ပေႃးႁဝ်းမေႃၽိုၵ်းတၢႆၼႆၵေႃႈ ၵူၼ်းႁိမ်းႁွမ်းၵေႃႈၵတ်းယဵၼ် ၸၢတ်ႈၼႆႉၵေႃႈၵတ်းယဵၼ် ၸၢတ်ႈၼႃႈၵေႃႈၵတ်းယဵၼ်။ ဢၼ်ၼႆႉ ႁဝ်းၵေႃႈလႆႈမႃးဢွၼ်ၵၼ်ၵျၢင်ႉတိုဝ်းၵမ်ၼႆၵေႃႈ ႁႂ်ႈႁဝ်းပွင်ႇသႅင်လႅင်းၸႂ်။ ၵၢၼ်ဢၼ်ႁဝ်းႁဵတ်းဝႆႉမိူဝ်ႈၼႆႉၼႆႉၵေႃႈ မၼ်းပဵၼ်ၼမ်ႉတွၼ်းၽွၼ်းလီ ဢမ်ႇၸႂ်ႈဝႃႈ မၼ်းတေသုမ်းပဝ်ႇသုမ်းၽၢင် သုမ်းလွၵ်ႇသုမ်းလၢႆ ဢမ်ႇၸႂ်ႈ။ ၼႂ်းဝၼ်းၼိုင်ႈၸဝ်ႉမႃး ႁဝ်းတေလႆႈဢဝ်မႃးၸႂ်ႉ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇလူင်တူဝ်လိုမ်းၶိင်းလႄႈ ႁႂ်ႈႁဝ်းဝူၼ်ႉထတ်းသၢင်ဢဝ် ၺၢၼ်ႇသမႃႇတိထိ တၢင်းႁၼ်မၢၼ်ႇမႅၼ်ႈ ၺၢၼ်ႇသမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈၼႆႉ ႁၼ်သင်လႃႇ ႁၼ်တုၵ်ႉၶ ဝူၼ်ႉသင်လႃႇ ဝူၼ်ႉဝႃႈတုၵ်ႉၶပဵၼ်ဢၼတ်ႉတ။ ႁၼ်သင်လႃႇ ႁၼ်ၸဵပ်း ဝူၼ်ႉသင်လႃႇ ဝူၼ်ႉၸဵပ်းပဵၼ်ဢၼတ်ႉတ။ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း ပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်းၵႅၼ်ႇတူင်ႉတွၼ်ႈ ၼႄးသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယၢပ်ႇပဵၼ်။ ထမ်းၸႂ်ႁူႉႁၼ်ၸဵပ်းၵႅၼ်ႇတူင်ႉတွၼ်ႈ ၼႄးသၢၼ်ႇသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယၢပ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁၼ်လႄႈသင် ဢၼ်ဝူၼ်ႉလႄႈသင် ႁိုင်ပေႃးၽဵင်ႇပဵင်းၵၼ်ဝႃႈ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။